ၼပ်ႉတႄႇဝၼ်းၼၼ်ႉ မိူၼ်ၶွင်ၽြႃးပဵၼ်ၸဝ်ႈႁဝ်း ဢၼ်ပဵၼ်ၵဝ်ႇၶွင်ၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းၼႆႉပဵၼ်ၸဝ်ႈၸၢႆးသိတ်ႉထတ်ႉထၼႆႉ ဢွၵ်ႇယၢၼ်ႁၢင်ႈႁေႃ ၶဝ်ႈထိုင်ႁဵတ်းမုၼ်ၸဝ်ႈ။ ပေႃးၶဝ်ႈထိုင်ႁဵတ်းမုၼ်ၸဝ်ႈၼႆႉ ၽၢတ်ႇယၢၼ်ႁၢင်ႈႁေႃသေ လီသွင်ႇသွၵ်ႈႁႃ သွၵ်ႈႁႃသၸ်ႉၸႃႇတြႃး သွၵ်ႈႁႃလွၼ်ႉၵႅၼ်ႇၶွင်ၽဝ ဝႃႈ ၵူၼ်းႁဝ်းၼႆႉ မၼ်းၵိူတ်ႇမႃးသင် ၼႆႉ မၼ်းၵိူတ်ႇမႃးၼႆႉလႄႈ ပႂ်ႉဝၼ်းထဝ်ႈသေလႄႈ တၢႆၵႂႃႇႁဵတ်းၼႆဝႆႉၼႃႇ။ လွၼ်ႉၵႅၼ်ႇမၼ်းပဵၼ်ဢီႈသင်တႄႉတႄႉ လွင်ႈလႆႈၵိူတ်ႇမႃးပဵၼ်ၽဝၵူၼ်းၼႆႉ မၼ်းပဵၼ်ဢီႈသင်ၼႃႇ။ မီးယူႇ ဢၼ်မီးယူႇတင်းသဵင်ႈၼႆႉ ဢၼ်ၵၼ်ႉၶတ်းၸႂ်ႁႃမႃး တင်းသူတင်းသၢမ်ၼႆႉ မၢၵ်ႈမီးၸိူင်ႉၼႆသေ လိုၼ်းသုတ်းမႃး မၼ်းတေလႆႈထိုမ်ႈပဵၼ်မၼ်းသေလႄႈ ၵႂႃႇပႅတ်ႈ ၸိူင်ႉၼႆၼႆႉ မီးလွၼ်ႉၵႅၼ်ႇဢီႈသင်ၼႆ လွၼ်ႉၵႅၼ်ႇၶွင်ၵူၼ်းတႄႉတႄႉၼၼ်ႉ မီးဢီႈသင်ၼႆၼႆႉ ဢၼ်ၼႆႉ လီၸွမ်းသွၵ်ႈႁႃ ၵူၼ်းၼၼ်ႉၵေႃႈ လီသွၵ်ႈႁႃတီႈလွၼ်ႉၵႅၼ်ႇၶွင်ၽဝၵူၼ်းတႄႉတႄႉၼၼ်ႉ မီးဢီႈသင်ၼႆ ၽၢတ်ႇယၢၼ် ႁၢင်ႈႁေႃၸုၼ်ႉ ႁၢင်ႈၸုၼ်ႉႁေႃၸုၼ်ႉ လွင်ႈမုၼ်တၢင်းၵျေႃႇ ၵုသူဝ်ႇသႅၼ်းပိူင်သေလႄႈ ၶဝ်ႈထိုင်ႁဵတ်းမုၼ်ၸဝ်ႈ လီၸွမ်းသွၵ်ႈႁႃ ဢၼ်ဝႃႈ ဢီႈသင်ပဵၼ်ၵုသူဝ်ႇ ဢီႈသင်ပဵၼ်ဢၵုသူဝ်ႇ ဢီႈသင်ပဵၼ်ၵုသူဝ်ႇ ဢီႈသင်ပဵၼ် မဵဝ်းဢၼ်ဝႃႈပဵၼ်ၵၢၼ်လီၵုသူဝ်ႇၼေႃႈ ၼၼ်ႉပဵၼ်ဢီႈသင်ၼႃႇ လွၼ်ႉၵႅၼ်ႇၶွင်ၽဝၵူၼ်းၼေႃႈ တႄႉတႄႉၼၼ်ႉပဵၼ်ဢီႈသင် လီၸွမ်းသွၵ်ႈႁႃဢၼ်ၼၼ်ႉ သွၵ်ႈႁႃမႃး လုၵ်ႉလဵဝ်ၼၼ်ႉၼႆႉ မႃးႁွတ်ႈထိုင်ၵႂႃႇလႄႈ မႃးႁွတ်ႈထိုင်မိူင်းရႃႇၸၵျူဝ်ႇၼႆႉ။ မိူဝ်ႈၼၼ်ႉ မိူင်းရႃႇၸၵျူဝ်ႇၼႆႉ ပဵၼ်မိူင်းဢၼ်ၶိုၼ်ႈၸိုဝ်ႈၶိုၵ်ႉၶိုၼ်ႈ ၶွင်ၽူႈမီးပိင်ႇၺႃႇ ၽူႈ ၸဝ်ႈတြႃးၼၼ်ႉ ၸဝ်ႈၽူႈႁဵတ်းၵၢၼ်သင်ႇသွၼ်ဢွၼ်လီပိူၼ်ႈ သြႃႇၽူႈႁဵတ်းသင်ႇသွၼ်ဢွၼ်လီပိူၼ်ႈတင်းလၢႆၼႆႉ မိူင်းရႃႇၸၵျူဝ်ႇၼႆႉ ၶိုၼ်ႈၸိုဝ်ႈၶိုၵ်ႉၶိုၼ်ႈၼႅၼ်ႈၼႃႇၼေႃႈ။ ၵမ်းသိုဝ်ႈၼႆႉ မီးသွင်ၸဝ်ႈ တီႈၼႂ်းပိုၼ်းၽြႃး ဢၼ်ပဵၼ်တီႈၼပ်ႉယမ် ၵူၼ်းတင်းၼမ်တင်းလၢႆ မီးလုၵ်ႈၼွင်ႉတပႄး တႄႉတႄႉဝႃႈဝႃႈ ပဵၼ်တီႈယွမ်းႁပ်ႉၵူၼ်းတင်းၼမ်ၼၼ်ႉ သွင်ၸဝ်ႈၼၼ်ႉၼႆႉ ပဵၼ်ဢႃႇလႃႇလ လႄႈတင်းဢုတၵ သွင်ၸဝ်ႈၼႆႉၼေႃႈ။ ၵေႃႈဢၼ်မုၼ် ဢၼ်ပဵၼ်ၸဝ်ႈၸၢႆးသိတ်ႉထတ်ႉထၼေႃႈ ၶွင်ၽြႃးပဵၼ်ၸဝ်ႈႁဝ်းၼႆႉ ၵေႃႈလႆႈငိၼ်းၶၢဝ်ႇ ၸဝ်ႈရသေႉသွင်ၸဝ်ႈၼႆႉ သြႃႇၶူးသွင်ၸဝ်ႈၼႆႉ မိူၼ်ၵၼ်ၼႃႇ ထိုင်တီႈမႃးၽၢၵ်ႇတူဝ် တူဝ်ၸဝ်ႈၵဝ်ႇ ၼွၼ်းတူဝ်ၸႂ်တူဝ်ၸဝ်ႈၵဝ်ႇ ၶဝ်ႈႁဵတ်းလုၵ်ႈၼွင်ႉတပႄး သြႃႇသမႃးသွင်ၸဝ်ႈၼႆႉ ဢွၼ်တၢင်းသုတ်းလႆႈႁဵတ်းလုၵ်ႈၼွင်ႉတပႄး ၸဝ်ႈရသေႉၼွင်ႉဢႃႇလႃႇလ လႆႈႁဵတ်းလုၵ်ႈၼွင်ႉတပႄး ၸဝ်ႈရသေႉဢႃႇလႃႇလ ထိုင်တီႈႁဵတ်းဢဝ်တၢင်းႁူႉတၢင်းမေႃၶွင်ၸဝ်ႈရသေႉၼႆႉ ဢမ်ႇႁိုင်သင်ၼႆဝႃႈၼေႃႈ ၶၢဝ်းတၢင်းဢၼ်လၢႆဝၼ်း ၸူဝ်ႈၵႅပ်ႉၵမ်းဢၼ်ပဵၼ်တၢင်းႁူႉဢၼ်ၸဝ်ႈရသေႉဢႃႇလႃႇလႁဵတ်းမႃး တင်းသူတင်းသၢမ်ၼႆႉၼႃႇ ၽြႃးပဵၼ်ၸဝ်ႈႁဵတ်းသုတ်းဢဝ် ငၢႆႈငၢႆႈလူမ်လူမ် ဢမ်ႇယၢပ်ႇယဵၼ်းသင် လိုၼ်းသုတ်းမႃး ၼေႃႇၶမ်းၽြႃးပဵၼ်ၸဝ်ႈ ႁၢၼ်ႉၸႂ်သွမ်း ၶေႃႈသင်ႇၵႂၢမ်းသွၼ် ဢၼ်ပဵၼ်လၵ်းပိူင်ထမ်းတြႃးၶွင် ၸဝ်ႈရသေႉဢႃႇလႃႇလၼႆႉသေ ထၢမ်ႁႂ်ႈႁဵတ်းပဵၼ် ပဵၼ်ၼွင်ႉတပႄး ဢၼ်ၵျႃႉတွၼ်းလိူဝ်ၼႆႉ ဢၼ်ၵျႃႉတွၼ်းလိူဝ်ၼႆႉ ႁွင်ႉၸိုဝ်ႈဝႃႈ ၸဝ်ႈရသေႉဢုတၵ မိူဝ်ႈႁဵတ်းလုၵ်ႈၼွင်ႉတပႄး ၸဝ်ႈဢုတၵ ၼႂ်းမိူဝ်ႈပၢၼ်ၼၼ်ႉၼၼ်ႉၼႆႉ ၸဝ်ႈရသေႉသွင်ၸဝ်ႈၼၼ်ႉ လႆႈဝႃႈ ၵျႃႉၶႅၼ်ႇၼၼ်ႉ ဢိူဝ်ႈ သုတ်း ထမ်းတြႃးဢၼ်ၶဝ်ဢုပ်ႇလႆႈၼႆႉ ပဵၼ်ဢီႈသင်ၼႆ ပဵၼ်သၢင်ႇတြႃးၼႃႇ။ ၸိူင်ႉဢုတၵၼႆႉၼႃႇ သုတ်းမိူဝ်ႈပၢၼ်ပုၼ်ႉ မီးၽြႃးႁဵတ်းလႆႈ ပဵၼ်မၼ်းၵေႃႈ ၵပ်းၵၢႆႇလွင်ႈသၢင်ႇတြႃး သၢင်ႇတြႃး ရူႇပၸၢၼ်ႇသီႇၸၼ်ႉ ဢရူႇပၸၢၼ်ႇသီႇၸၼ်ႉၼၼ်ႉ ၼႂ်းဢရူႇပၸၢၼ်ႇသီႇၸၼ်ႉၼၼ်ႉ ဢုတၵ ၸဝ်ႈရသေႉဢုတၵၼႆႉ ၼေႇဝသၺ်ႇၺႃႇ ၼႃႇသၺ်ႇၺႃႇ ယတၼၼႆႉ ပဵၼ်ၸၼ်ႉသုင်သုတ်းၶွင်မိူဝ်ႈပၢၼ်ၼၼ်ႉၼႃႇ မီးၽြႃးႁဵတ်းပဵင်းမၼ်းလႆႈ။ လႄႈ မုၼ်ၶမ်းၽြႃးပဵၼ်ၸဝ်ႈၵေႃႈ ႁပ်ႉႁဵၼ်းဢဝ်တၢင်းႁူႉသၢင်ႇတြႃး တၢင်းတီႈဢၼ်ပဵၼ် ၸဝ်ႈရသေႉသွင်ၸဝ်ႈၼႆႉ ငၢႆႈငၢႆႈလူမ်လူမ်သေ ဢမ်ႇယၢပ်ႇဢမ်ႇယဵၼ်းသင်သေ လိုၼ်းသုတ်းမႃး ၽြႃးပဵၼ်ၸဝ်ႈ ဢမ်ႇႁၢမ်ႈၸႂ်သမ်ႉ ႁဵတ်းႁိုဝ် ဢမ်ႇႁၢမ်ႈၸႂ်သမ်ႉ ဢၼ်လႂ်ႁဵတ်း မၼ်းမီးတၢင်းသိုဝ်ႈမိူဝ်ႈၽွင်းတီႈဢၼ်ၶဝ်ႈသၢင်ႇတြႃးၼႆႉၵူၺ်း။ မိူၼ်ၸိူင်ႉႁဝ်းဝႃႈ ၶဝ်ႈသမႃႇထိယဝ်ႉလႄႈ ႁဝ်းၼိမ်တူဝ်ၼိမ်ၸႂ်ယဝ်ႉ ႁႅင်းတၢင်းၼိမ်တူဝ်ၼိမ်ၸႂ်ၼႆႉ မၼ်းပဵၼ်တၢင်းၵတ်းယဵၼ်ၸႂ်ၼႃႇ သေလႆႈႁပ်ႉတၢင်းၵတ်းယဵၼ်ၸႂ် တၢင်းတီႈဢၼ်မိူဝ်ႈၽွင်းတီႈၶဝ်ႈသမႃႇထိ မီးသမႃႇထိ ၸွမ်းၼိမ်ၸွမ်းသၢင်ႇတြႃးၼၼ်ႉ ပိူဝ်ႈဝႃႈ ပေႃးဢွၵ်ႇၼၼ်ႉမႃးၼႆႉ မႃးယူႇၼႂ်းၽဝၵူၼ်းႁေႃၵူၼ်းႁိူၼ်းမႃး သႂ်ႇတီႈလွင်ႈယူႇသဝ်းၸၢင်ႈသၢင်ႈ ၵူၼ်းႁေႃၵူၼ်းႁိူၼ်း မႃးႁူပ်ႉထူပ်းၺႃးၵႂၢမ်းလႃႇ မႃးႁူပ်ႉထူပ်းၺႃးလွင်ႈပိူၼ်ႈ ယွၼ်ႉဢၼ်မိူၼ်ၸႂ်ႁဝ်းၼႆႉၵေႃႈ ၸႂ်ၵေႃႈသႃႇ ၸႂ်ၸႃႉ ၸႂ်လမ် ၸႂ်ၼူၼ်ႉ ၸႂ်ၼႆႉ ၸႂ်ႁုၵ်ႉႁၢႆႉ ၸႂ်ၵိလေႇသႃႇတင်းလၢႆ တီႈၼႂ်းႁူဝ်ၸႂ်ၵေႃႈ မၼ်းတိုၵ်ႉမိူၼ်ၵဝ်ႇၶိုၼ်းၵူၺ်း။ မၼ်းၵတ်းယဵၼ် မိူၼ်ၸိူင်ႉၼင်ႇ မိူဝ်ႈယူႇၼႂ်းသမႃႇထိ မၼ်းမိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈတႅၵ်ႈ မိူၼ်ၸိူင်ႉၼင်ႇ ဢဝ်တုမ်ႇမႆႉၼႆႉ ၵႂႃႇတိၵ်း ၵႂႃႇတဵင်ဝႆႉ ယိုဝ်းယႃးဝႆႉ ပေႃးဝႃႈ မိူဝ်ႈၽွင်းဢၼ်တုမ်ႇမႆႉ တိုၵ်ႉတဵင်ဝႆႉ ယိုဝ်းယႃး ယိုဝ်းယႃးၼၼ်ႉၵေႃႈ မၼ်းၽဵဝ်ႈၵႂႃႇ ၸွၵ်းၵႂႃႇတၢႆၵႂႃႇ မၼ်းၸင်ႇ မၼ်းတေတၢႆၵႂႃႇ ပဵၼ်ၸိူင်ႉၼၼ်ၵေႃႈ ဢဝ်တုမ်ႇမႆႉဢွၵ်ႇၵႂႃႇပႅတ်ႈယဝ်ႉၼႆၵေႃႈ ယိုဝ်းယႃးၼၼ်ႉၵေႃႈ ၶိုၼ်း ဝုၼ်ႇၶိုၼ်ႈမႃးၶိုၼ်း ဝုၼ်ႇၶိုၼ်ႈမႃးၶိုၼ်း မိူၼ်ၵဝ်ႇၶိုၼ်းၼႆႉ ၵေႃႈလႆႈႁႅင်းသမႃႇထိ တၢင်းသိုင်ႇသမႃႇထိ ဢၼ်လုင်းၶမ်းၽြႃးပဵၼ်ၸဝ်ႈလႆႈ ၸွမ်းၼင်ႇ သြႃႇသမႃးသွင်ၸဝ်ႈ ဢၼ်ပဵၼ်ဢႃႇလႃႇလႃႉလႄႈ ဢုတၵႃႉၼႆႉၵေႃႈ မိူၼ်ၵၼ်ၼႃႇ။ မိူဝ်ႈၽွင်းပိၵ်ႉယူႇသၢင်ႈသဝ်း တီႈၼႂ်းသင်ႇၶႃႇၼၼ်ႉလႄႈ မိူၼ်ၼင်ႇၼႆ ပေႃးဢွၵ်ႇၵႂႃႇယၢမ်းသေၼၼ်ႉ ၶိုၼ်းဢဝ်ၼႆႉ ၵေႃႈမႃးယူႇသၢင်ႈသဝ်းၵၼ် မီးတင်း လေႃးၽ တေႃးသ မေႃးႁ ဢၼ်ပဵၼ်ၵိလေႇသႃႇတင်းလၢႆၼႆႉၵေႃႈ ယင်းတေၽုတ်းၵိူတ်ႇမႃးမိူၼ်ၵဝ်ႇ ၼႂ်းၽြႃးပဵၼ်ၸဝ်ႈမႃး ၼႆႉ ၸႂ်ႈ လွၵ်းလၢႆးဢၼ်ဝႃႈ တေႁဵတ်းႁႂ်ႈႁဝ်းႁူပ်ႉလႆႈ ထမ်းတြႃးသုင်သုတ်း ဢၼ်ဝႃႈပဵၼ်မုၼ်ၶမ်း သမ်ႇမႃႇသမ်ႇပုတ်ႉထသင်ႇ မၼ်းပဵၼ်ၸူဝ်ႈၵႅပ်ႉ ပဵၼ်ၸူဝ်ႈၵမ်းၵူၺ်းလူင်ၼႆၼၼ်ႉလႄႈ ၽြႃးပဵၼ်ၸဝ်ႈၶၢၼ်ႉၸႂ်သေလႄႈ သမ်ႇၽၢတ်ႇဢွၵ်ႇမႃး။ မိူဝ်ႈၽွင်းၼၼ်ႉၼၼ်ႉ ၸဝ်ႈရသေႉသွင်ၸဝ်ႈၼႆႉ ထၢမ်တုၵ်းယွၼ်းမုၼ်ၶမ်းၽြႃးပဵၼ်ၸဝ်ႈဝႃႈ ဢူဝ်ႈ ၸဝ်ႈၼႆႉ ၸဝ်ႈႁူႉ ႁဝ်းႁူႉဢၼ်လႂ် ၸဝ်ႈႁူႉသဵင်ႈမူတ်းဢႃႈ တၢင်းႁူႉႁဝ်းၼႆႉ ႁဝ်းမေႃဢၼ်လႂ် ႁဝ်းထိုင်ဢၼ်လႂ် ၸဝ်ႈထိုင်ဢၼ်ၼၼ်ႉ ၸဝ်ႈမေႃဢၼ်ၼၼ်ႉ သဵင်ႈမူတ်းဢႃႈ တၢင်းႁူႉတၢင်းမေႃၼႆႉ မႃးပဵၼ်ၼႆႉ ၸဝ်ႈတေပၼ်ၼႂ်းဝႃႈထႅင်ႈ ယူႇၸွမ်းႁဝ်းၼႆႉ ႁဝ်းၶႂ်ႈဢၼ်ႁဝ်းသႃႇ လုၵ်ႈၼွင်ႉသႃႇတပႄး ဢွၼ်ၵၼ်ႁဵတ်းၵၢၼ်သႃႇသၼႃႇၶွင်ႁဝ်း ဢွၼ်ၵၼ်သင်ႇသွၼ်ပၼ်လီၵူၼ်းတင်းၼမ်တင်းလၢႆၵႂႃႇ ၸွမ်းၵၼ်ၵၼ်ၼႆၶႃႈလႄႈ ဢၼ်တီႈယူႇယဝ်ႉ မႃးပဵၼ်လုၵ်ႈၼွင်ႉတပႄးလူင်ႁဝ်း တီႈတႄႉဝႃႈၼႆႉ ဝႃႈမိူၼ်ၸဝ်ႈၶွင်ႁဝ်းၸွမ်းၼၼ်ႉၼႆႉၼေႃႈ လႄႈ ဢမ်ႇၶၢၼ်ႉၸႂ်ၸွမ်းတၢင်းႁူႉ ဢၼ်သြႃႇသမႃးသွင်ၸဝ်ႈမီးဝႆႉၼၼ်ႉၼႆႉ ၽၢတ်ႇယၢၼ်မိူင်းရႃႇသၵျူဝ်ႇၼႆႉ ပႆၶၢဝ်းတၢင်းမႃး မႃးႁွတ်ႈထိုင်တီႈၼႆႈ လုၵ်ႉဢဝ်မိူင်းရႃႇသၵျူဝ်ႇမႃးၵႃႈၼႆႈ ၶၢဝ်းတၢင်းၼႆႉ မီးယူႇ 200 လၵ်းပၢႆပၢႆၼႆႉၼေႃႈ ၵေႃႈၶီႇၵႃး မိူဝ်ႈၽုၵ်ႈမႃးႁွတ်ႈၼႆႉ မိူဝ်ႈၽုၵ်ႈလႆႈပႆၵႂႃႇမိူင်းၼႆႉၼေႃႈ ၶီႇၵႃးၵေႃႈ တေမီးယူႇမွၵ်ႈ 6 ၸူဝ်ႈမူင်းၸိူင်ႉၼႆၼေႃႈ ဢၼ်တီႈၶီႇၵႃးၼႆႉ တႄႉမိူၼ်ၶမ်းရၢတ်ႈမိူၼ်ၸဝ်ႈ ဢေႃႈ ၶႃႈတၢင်းမႃးသွၵ်ႈႁႃထမ်းတြႃး ဢၼ်ႁွင်ႉဝႃႈ ဢၼ်မီးဢၼ်လႂ်ပဵၼ်ၵုသူဝ်ႇ မီးဢၼ်လႂ်ပဵၼ်လွၼ်ႉၵႅၼ်ႇၶွင်ၽဝၵူၼ်းတႄႉတႄႉ သွၵ်ႈမႃးႁွတ်ႈထိုင်ၵႃႈၼႆႈ ၵေႃႈမႃးႁွတ်ႈထိုင်ၵႃႈၼႆႈၼႆႉ မႃးႁူပ်ႉထူပ်းၺႃးမႄႈၼမ်ႉၼေႇရၼ်ႇသရႃႇ ပေႃးၶီႇႁိူဝ်းမိၼ်မိူဝ်ႈဝႃးၼႆႉ ႁဝ်းတေမုင်ႈႁၼ်မႄႈၼမ်ႉၼေႇရၼ်ႇသရႃႇ ပဵၼ်ႁၢပ်ႇသၢႆးလူင်ၵမ်းၼမ်ၼမ် ၼမ်ႉတႄႉတႄႉ မီးဢိတ်း လႆၼိူဝ်ၵႄႈ ဢိတ်းဝႆႉၵမ်းၶႄႇ တေႁွတ်ႈထိုင်ၵႃႈၼၼ်ႉ ပေႃးၵႂႃႇတီႈဢၼ်ယႃႈ သၢႆးသတ်ႉထိယ ၵၢပ်ႈပဵၼ်ယႃႈၽႅတ်ႈ ပႅတ်ႇမၢတ်ႈဢွၵ်ႇမႃးၼႃႇ ပႅတ်ႇၵမ်းမၼ်းၼႃႇ ႁဝ်းတေလႆႈႁၼ်မႄႈၼမ်ႉၼေႇရၼ်ႇသရႃႇၵႃႈၼၼ်ႉ။ ပေႃးႁွတ်ႈထိုင်မႄႈၼမ်ႉၼေႇရၼ်ႇသရႃႇ ၽၢင်ႁၢင်ႈ သၢႆငၢႆၽၢင်ႁၢင်ႈ လၵ်ႉၶၼႃႇၶွင် ထိူၼ်ႇဢုရုဝေႇလ မိူဝ်ႈပၢၼ်ၼၼ်ႉလႄႈ တင်းမိူဝ်ႈလဵဝ်ၼႆႉ မၼ်းပႅၵ်ႇပိူင်ႈၵၼ်လႄႈ မိူၼ်ၶမ်းၽြႃးပဵၼ်ၸဝ်ႈ မႃးႁူပ်ႉထူပ်းႁၼ်ထိုင် မႄႈၼမ်ႉၼေႇရၼ်ႇသရႃႇ မႃးႁူပ်ႉထူပ်းႁၼ်ထိုင် ထိူၼ်ႇဢုရုဝေႇလၼႆႉ မိူၼ်ၶမ်းၽြႃးပဵၼ်ၸဝ်ႈဝႃႈ ဢူဝ်း ၶႅမ်ႉၼႃႇၼႆဝႃႈ ဢွင်ႈတီႈၼႆႉၼႆႉ ၵတ်းယဵၼ်လီၼႃႇ ၶိုၵ်ႉၶႅမ်ႉၼႃႇၼႆဝႃႈ ၸႂ်ႈၶေႃႈၵႂၢမ်းပႃႇလိဝႃႈ ရမၼီႇယံ ၽူႇမိၽႃႇၵေႃး ရမၼီႇယံ ၽူႇမိၽႃႇၵေႃး ၽူႇမိၽႃႇၵေႃးၼႆႉ ၼေႃႈ ဢွင်ႈတီႈႁိမ်းႁွမ်းလဵပ်ႈလၢပ်ႈၼႆႉ သိင်ႇဝႅတ်ႉလွမ်ႉတင်းလၢႆၼႆႉ ထိူၼ်ႇပႃႇမႆႉတင်းလၢႆၼႆႉ ရမၼီႇယံ ႁူမ်ႈယဵၼ် ၵတ်းယဵၼ် သႃႇယႃႇလီၼႆႉၼႃႇ။ လိူဝ်သေၼၼ်ႉၼႆႉ မီးမႄႈၼမ်ႉ ဢၼ်ၸိုၼ်ႈသႂ်လီ ၸၢင်လီ ဢမ်ႇၸဵမ်း ဢမ်ႇၸဵမ်း ဢမ်ႇၼၼ်ႉၼေႃႈ ၼမ်ႉၸၢင်လီ လီၵိၼ် လီၸႂ်ႉ လီဢၢပ်ႇ လီတိုဝ်း။ လိူဝ်သေၼၼ်ႉၼႆႉ တႃႈၼမ်ႉ လူၵ်ႈၽင်ႇၼမ်ႉၼႆႉ လူင်းဢၢပ်ႇ လူင်းၸႂ်ႉ လူင်းၵိၼ် လူင်းတိုဝ်း ၼႂ်းမႄႈၼမ်ႉၼေႇရၼ်ႇသရႃႇၼၼ်ႉၼႆႉၵေႃႈ မၼ်းႁၢင်ႈလီႁၢင်ႈငၢမ်း တႃႈၼမ်ႉၵေႃႈ ၶိုၵ်ႉၶႅမ်ႉသေလႄႈ သၢင်ႇထုၵ်ႇသုတ်း။ လိူဝ်သေၼၼ်ႉၼႆႉ ႁိမ်းႁွမ်းၼႆႉ မီးဝၢၼ်ႈၵူၼ်းၼႆဝႃႇ၊ ဝၢၼ်ႈၵူၼ်းၵေႃႈ သမ်ႉဢမ်ႇၸမ်ပူၼ်ႉ ဢမ်ႇၵႆပူၼ်ႉၼႆဝႃႇ။ ၵိုင်ႇလႅပ်ႈတႃႇလုၵ်ႈၵူႈလီ ဢၼ်လႆႈတိုဝ်းၵမ်ထမ်းတြႃးတင်းလၢႆၼႆႉ ၶႅမ်ႉသေဝႃႈ ဢွင်ႈတီႈၼႆႈ ရမၼီႇယံ ၽူႇမိၽႃႇၵေႃးၼႆၼႃႇ။ ဢိင်ဢဝ်လူၺ်ႈလွင်ႈၵေႃႈ ၶေႃႈၵႂၢမ်းၶေႃႈၼႆႉသေလႄႈ ၸဝ်ႈမႃးၸႂ်ႉတီႈလၵ်းပိူင်ၽၢင်ၼႂ်းၵျွင်းပုၼ်ႇဢေႃႈႁဝ်းဝႃႈ ၵျွင်းပုၼ်ႇဢေႃႈၼႆႉ ၼိုင်ႈ ၵေႃႈလႆႈပဵၼ် တသ်ႉသၼီႇယံ၊ တသ်ႉသၼီႇယံၼႆႉၵေႃႈ ႁၢင်ႈလီ ႁၢင်ႈလဝ်း ႁၢင်ႈၶႅမ်ႉ ႁၢင်ႈႁၢင်ႈႁၢင်ႈလီ တေႃႇၼင်ႇဝႃႈ တေႁဵတ်းၵျွင်း ႁဵတ်းတီႈယူႇတၼ်းသဝ်းၼႆၵေႃႈ ႁႂ်ႈၵေႃႈႁၢင်ႈလီ၊ ဢွင်ႈတီႈယူႇတၼ်းသဝ်းၼႆၵေႃႈ ပဵၼ်ဢွင်ႈတီႈႁၢင်ႈလီ မႄႈၼမ်ႉသႂ်လီ ႁၢင်ႈလီ မီးၼမ်ႉတူၵ်းတၢတ်ႇ မီးထိူၼ်ႇမႆႉ ႁၢင်ႈလီႁၢင်ႈငၢမ်း ဢၼ်ဝႃႈ ပုၼ်ႇၼႃႇ ဢၼ်ၼၼ်ႉ ၶေႃႈၵႂၢမ်းမၼ်း မီးၶႂၢမ်းရၢႆးလဵၼ်ႈ ဝႃႈ ရမၼီႇယံ ၽူႇမိၽႃႇၵေႃး ၼႆၼႃႇ လိူၵ်ႈဢဝ်ၵျွင်းပုၼ်ႇဢေႃႈၼႆႉ ႁႂ်ႈမီးၶဝ်ႈၽၢင်မႃး လၵ်ႉၶၼႃႇ ၼိုင်ႈ တသ်ႉသၼီႇယံ ၸၼ်ၸႂ် ႁၢင်ႈလီႁၢင်ႈငၢမ်း ၸုင်ၸၼ်ၸႂ် ၶႂ်ႈမႃးထူပ်း ၶႂ်ႈမႃးႁၼ် ၶႂ်ႈမႃးလႄႇ ၶႂ်ႈမႃးၶွပ်ႈၽႅဝ်ထိုင်ၵျွင်းပုၼ်ႇဢေႃႈၼႆႉ ၸဝ်ႈသႂ်ႇလၵ်းပိူင်လၵ်းၼမ်း ဢၼ်ၼႆႉသေ သႂ်ႇတီႈတႃႇၵျွင်းပုၼ်ႇ ၵျွင်းပုၼ်ႇ လႄႈ ပိူၼ်ႈၵေႃႈ ပိူၼ်ႈႁၼ်ၼႂ်းၾဵတ်ႉပုၵ်ႉ ႁၼ်ၼႂ်းလၢႆး ႁၼ်ၼႂ်းတိၵ်ႉတွၵ်ႉ ႁၼ်ၼႂ်းဝႃႈ ပိူၼ်ႈႁၢင်ႈၶႅမ်ႉၶႅမ်ႉ တႆးၽဵတ်ႉၵႂႃႇႁွတ်ႈ တႆးၽဵတ်ႉၵႂႃႇၽႅဝ် တႆးၽဵတ်ႉၵႂႃႇထိုင်ဢႃႈၼေႃႈ။ ဢေႃႈ ၼၼ်ႉၼႃႇ ၼႆႉၼႃႇ လိူဝ်သေၼေႃႈ ပဵၼ်တသ်ႉသၼီႇယံၼႆႉ ရမၼီႇယံ မႃးၶွပ်ႈၽႅဝ်ထိုင်ၼေႃႈ လႆႈၵတ်းယဵၼ် မီးႁူမ်ႈၽူၺ်းတူၼ်ႈမႆႉ ၵတ်းယဵၼ်လီ မီးမႄႈၼမ်ႉၸိုၼ်ႈသႂ်လီ ႁိမ်းႁွမ်းသၽႃႇဝ လဵပ်ႈလၢပ်ႈ ႁၢင်ႈလီႁၢင်ႈငဝ်း ယဝ်ႉလႄႈ မႃးႁွတ်ႈထိုင်ၵေႃႈ ၶႂ်ႈယူႇၶႂ်ႈသဝ်း ဢွင်ႈတီႈၼၼ်ႉၵေႃႈ မီးမႃးႁွတ်ႈထိုင် မီးႁၢင်ႈၵၢၼ်ယဝ်ႉၵေႃႈ တူၺ်းယဝ်ႉဝႃႈ ဢူဝ်ႈ လႅပ်ႈၵတ်းယဵၼ်လီၼႃႇ လီလႅပ်ႈလီ ၶႂ်ႈယူႇလီ လႅပ်ႈလီ ၶႂ်ႈသဝ်းတႄႉတႄႉၼေႃႈ ၼၼ်ႉၼႃႇ ၶႂ်ႈမီးဢင်ႇၵလၵ်ႉၶၼႃႇ ပဵၼ်ရမၼီႇယံ ၸိူင်ႉၼႆ မိူၼ်ၶမ်းၽြႃးပဵၼ်ၸဝ်ႈ ပေႃးမီးရမၼီႇယံဝႃႈ ႁႂ်ႈပဵၼ်ပသႃႇတၼီႇယံ ပသႃႇတၼီႇယံၼႆႉ ပွင်ႇဝႃႈ ႁႂ်ႈပဵၼ်ဢွင်ႈတီႈဝႃႈ ႁႂ်ႈႁႅင်းၸႂ်သတ်ႉထႃႇၼႆႉ ၽုတ်းၵိူတ်ႇၶိုၼ်ႈမႃးလႄႈ ႁွတ်ႈထိုင်တီႈၼႆႈဢႃႈ မႃးႁွတ်ႈထိုင်ဢွင်ႈတီႈၼႆႈဢႃႈ ပသႃႇတၼႅင်ႇ ႁႅင်းၸႂ်သတ်ႉထႃႇ ႁႂ်ႈလႆႈၽုတ်းၵီႈ မိူဝ်ႈမႃးႁွတ်ႈထိုင်တီႈၵျွင်းပုၼ်ႇၼေႃႈၼႆႉ ႁႂ်ႈၸႂ်သတ်ႉထႃႇၼႆႉ တႃႇတေႁႂ်ႈမီးၸႂ်သတ်ႉထႃႇမႃးၼႆႉ ႁႂ်ႈပေႃးၸၢင်ႈလႆႈထွမ်ႇထမ်းတြႃး ႁႂ်ႈပေႃးၸၢင်ႈလႆႈတိုဝ်းၵမ်ထမ်းတြႃး။ မိူဝ်ႈလႆႈမႃးထွမ်ႇထမ်းတြႃး ပုၼ်ႈၸဝ်ႈမၼ်းႁေႃးထမ်းတြႃးၵၼ်ၼေႃႈ ဢဝ်ၶေႃႈသင်ႇၵႂၢမ်းသင်ႇၼုၼ်ထမ်းတြႃး ပုၼ်ႈၸဝ်ႈမႃးသပ်းလႅင်းၼႄ မႃးႁေႃးၼႄ မႃးလၢတ်ႈၼႄ ႁဝ်းပွင်ႇၸႂ်ၼႆဝႃႈ ၼႆႉၶဝ်ၵေႃႈၸႂ်ႉတီႈလီၼႃႇ ပေႃးဝႃႈၵၢၼ်ယူႇသဝ်းၶၼ်သၢင်ႈႁဝ်းၼႆၼႆႉၼႆႉ ဢဝ်လႆႈမႃးတိုဝ်းၵမ်ၽႃႇဝၼႃႇတြႃးသေလႄႈ လႅမ်ႈသိမ်းတႄႉ ၼမ်ႉလႅမ်ႈဢၼ်ဝႃႈ တၢင်းၵတ်းယဵၼ်ၸႂ် ရမၼီႇယမ်ႇ ၸိူဝ်းၼႆႉသေလႄႈ ၵိူတ်ႇႁႅင်းၸႂ်သတ်ႉထႃႇ ဢၼ်ဝႃႈ ပသႃႇတၼႅင်ႇၼႆႉ ၼၵ်ႉယမ်မီးၸႂ် ၼၵ်ႉယမ်မီးၸႂ်သတ်ႉထႃႇ ၽုတ်းၵိူတ်ႇၶိုၼ်ႈမႃး။ လိူဝ်သေမီးၸႂ်ၽုတ်းၵိူတ်ႇၶိုၼ်ႈမႃးၼႆႉ သမ်ႇမေႃးတၼႅင်ႇယမ်ႇ မီးသမ်ႇမေႃးတၼႅင်ႇယမ်ႇၼႆႉဝႃႈ မီးတၢင်းသိူဝ်းၼႃႇ လႆႈယူႇ မၼ်းသိူဝ်းၸႂ်တႄႉ မၼ်းၵတ်းယဵၼ်ၸႂ်တႄႉ မၼ်းၶႂ်ႈၵႂႃႇတၢင်းလႂ် ပေႃးမႃးၵၼ်ၼႆႉ ၶႂ်ႈယူႇၵၼ်ၼႆႉ ၶႂ်ႈသၢင်ႈသဝ်းၵၼ်ၼႆႉ ၼႆႉၼႃႇ ႁႂ်ႈမီးၽၢင်ၶၢင်ႈၸိူင်ႉၼၼ် ႁဵတ်းပၼ် ၽုၵ်ႇသွမ်ႈပၼ် ႁႂ်ႈတူင်ႇဝူင်းႁိမ်းႁွမ်း ၼႂ်းၵျွင်းပုၼ်ႇၼေႃႈၼႆႉ ႁႂ်ႈမၼ်းမီးပႃး သမ်ႇမေႃးတၼႅင်ႇယမ်ႇၼႆႉၼႃႇ ႁႂ်ႈလႆႈမီးပႃးဢၼ်ၼႆႉၶႃႈ။ လိူဝ်သေမီးသမ်ႇမေႃးတၼႅင်ႇယမ်ႇမႃးၼႆႉ ၶွပ်ႈသၢႆဝၢႆး ၶိုၼ်းႁေႃၶိုၼ်းမိူင်း ဝၢၼ်ႈၵိူတ်ႇမိူင်းၼွၼ်း ၽႂ်မၼ်းၼႆႉၼႃႇ ႁႂ်ႈမီးသႃႇရၼီႇယမ်ႇ။ သႃႇရၼီႇယမ်ႇၼႆႉ မၢႆဝႃႈ မိူဝ်းသမ်ႉၼႄ ၵူၼ်းတၢင်းၼွင်ႉတၢင်းလင် ပီႈပီႈၼွင်ႉၼွင်ႉ ပဵၼ်ပေႃႈမႃးမႄႈမႃးၼႆႉၵေႃႈ မိူဝ်းသမ်ႉၼႄ လုၵ်ႈလၢၼ်ၵၢင်တဝ်ႈ သူၵႂႃႇတီႈၵျွင်းပုၼ်ႇၼေႃႈ သူၵႂႃႇၵႃႈၼၼ်ႉ သူၵႂႃႇထွမ်ႇတြႃး သူတိုဝ်းၵမ်ထမ်းတြႃးၼႃႇ သူၵႂႃႇၽႃႇဝၼႃႇတြႃးၼႃႇ မၼ်းၵတ်းယဵၼ်ယဵၼ် မၼ်းပဵၼ်ၽွၼ်းလီတႄႉ သူၵႂႃႇလႄႈၼႆႉ ပဵၼ်တီႈၶုၵ်းၶူၼ်ႉထိုင်ၶိုၼ်းဝႃႈ သႃႇရၼီႇယမ်ႇၼႆႉ ပဵၼ်တီႈၶုၵ်းၶူၼ်ႉထိုင်ၶိုၼ်း။ ပေႃးဝႃႈမႃးႁွတ်ႈထိုင်ႁႂ်ႈပဵၼ်သႃႇရၼီႇယမ်ႇ ပဵၼ်ဢွင်ႈတီႈၶုၵ်းၶူၼ်ႉထိုင်ၶိုၼ်းၼၼ်ႉလႄႈ လွၼ်ႉၵႅၼ်ႇဢၼ်ၸဝ်ႈၶႂ်ႈလၢတ်ႈၼၼ်ႉၵေႃႈဝႃႈ ယိူင်းဝႃႈ မုၼ်ၶမ်းၽြႃးပဵၼ်ၸဝ်ႈ မႃးႁွတ်ႈထိုင်တီႈဢိူင်ႇဢုရုဝေႇလ သေႇၼႃႇၼိၵုမၼၼႆႉၼႆလႄႈ ၸဝ်ႈၵေႃႈဢဝ်ဢိင်ဝႆႉ လၵ်းပိူင်ဢၼ်ၼႆႉသေ မိူဝ်းသႂ်ႇတီႈၵျွင်းပုၼ်ႇၼေႃႈ။ ႁဝ်းၶႃႈမႃးႁွတ်ႈထိုင်ၵႃႈၼႆႉ ၽၢင်ႁၢင်ႈလၵ်ႉၶၼႃႇ မုၼ်ၶမ်းၽြႃးပဵၼ်ၸဝ်ႈဝႃႈ မီးထိူၼ်ႇမႆႉထိူၼ်ႇလူင်ဝႃႈ မိူဝ်ႈလဵဝ်ၼႆႉ ႁဝ်းၶိုၼ်ႈမႃးၼိူဝ်လွႆၼႆႉ မီးၵၢၼ်လွႆ မွၵ်ႇႁိၼ်ၼႆႉၼေႃႈ တူၼ်ႈမႆႉသမ်ႉဢမ်ႇၶႂ်ႈမီးသင်ဢႃႈ ၼႂ်းပီပွင်းပူၼ်ႉမႃးလၢႆႁဵင်ပီမိူင်းဢႃႈ ၽၢင်ႁၢင်ႈလၵ်ႉၶၼႃႇၵူၼ်း လွင်ႈယူႇသဝ်းထၢင်ႇသၢင်ႈၵူၼ်း ၵူၼ်းမိူင်းဢိၼ်းတီးယႃးၵေႃႈ ပဵၼ်ၵူၼ်းႁူဝ်ၵူၼ်းၼမ်ၼႆ လၢႆၸိူဝ်ႉလၢႆပိူင်ၼႆႉ ႁဵတ်းႁႂ်ႈရႃႇသီႇဢုတု ၽိင်ႈၾႃႉတင်းလၢႆၼႆႉ လႅၵ်ႈလၢႆႈလူင်းၵႂႃႇပဵၼ်မူတ်း မိူၼ်ၸိူင်ႉၼင်ႇၼႂ်းဢၼ် မုၼ်ၶမ်းၽြႃးပဵၼ်ၸဝ်ႈ ယၢမ်ႈႁေႃးလူႉလဵင်ႉဝႆႉဝႃႈ ထိူၼ်ႇဢုရုဝေႇလၼႆႉ လိုၵ်ႉလမ်ႇလူင်ၼႆႉ ပဵၼ်ထိူၼ်ႇလူင်လိုၵ်ႉတႄႉတႄႉဝႃႈဝႃႈ ပဵၼ်လဝ်ႇလူင်တႄႉတႄႉဝႃႈဝႃႈ မီးမႄႈၼမ်ႉၸိုၼ်ႈသႂ်လူင်တႄႉတႄႉဝႃႈၼႆႉ မၼ်းမိူၼ်ၼႆ မႄႈၼမ်ႉၵေႃႈ ႁႅင်ႈၶႅၼ်းလႄႈ မီးၼမ်ႉမွၵ်ႈတႃတီႈမီး ပေႃးၶၢဝ်းၼႆႉၵႂႃႇၼႆႉ လိုၵ်ႉသုတ်းၵေႃႈပဵၼ် မီးတၢင်းပဵင်းႁူၶဝ်ႇ ပဵင်းၶႃလူင်ၵၼ်ၼၼ်ႉလႄႈ မိူၼ်ၸိူင်ႉၼင်ႇၵူႈပွၵ်ႈဢႃႈ လႄႈ ၼင်ႇဢၼ်ႁဝ်းမႃးႁွတ်ႈထိုင်တီႈၼိူဝ်လွႆၼႆႉဢႃႈ ၵူၼ်းတင်းလၢႆ ၸဝ်ႈပၢႆးပိုၼ်းၶဝ် ၽူႈမီးတၢင်းႁူႉၶဝ် လၢမ်းၵၼ်ဝႃႈ သွၼ်ၵၼ်ဝႃႈ ယုမ်ႇၵၼ်ဝႃႈ မၼ်းလႅပ်ႈပဵၼ်ဢွင်ႈတီႈ ဢၼ်မုၼ်ၶမ်းၽြႃးပဵၼ်ၸဝ်ႈ မႃးသႂ်ႇတီႈၼႂ်းၶၢဝ်းတၢင်း 6 ပီၼၼ်ႉၼႆႉ ဢွၼ်တိုဝ်းၵမ်တိုဝ်းတြႃးသုရိယႃႇၼႆႉ ပဵၼ်ၶၢဝ်းတၢင်း 6 ပီ ထိုင်တေမႃး လႅပ်ႈပဵၼ်ဢွင်ႈတီႈတီႈၼိုင်ႈဢႃႈ ၼႆၼႃႇ။ ၸႂ်ႈလႄႈဝႃႈ မီးလၵ်းထၢၼ်သၢၵ်ႈသေႇ မၼ်ႈၵႅၼ်ႇ ၸဝ်ႈသုၵ်ႈၸဝ်ႈၶမ်း ဢသေႃးၵ မႃးပၵ်းလၵ်းသဝ်ဝႆႉႁဵတ်းၼႆၼႆႉ ဢၼ်ၼၼ်ႉမီးၼေႃႈ။ လႄႈ ႁဝ်းသမ်ႉလၢမ်းသွၼ်ႁႂ်ႈၸဝ်ႈပၢႆးပိုၼ်းၶဝ် ၸဝ်ႈၽူႈမီးပိၺ်ႇၺႃႇၶဝ်ၼႆႉ ဢွၼ်ၵၼ်လၢမ်းသွၼ်ဝႃႈ တီႈၼႆႈဢႃႈ ဢၼ်ၽြႃးပဵၼ်ၸဝ်ႈ လွႆလူင်ဢုရုဝေႇလ လွႆမၢၵ်ႇႁိၼ်လူင် လွႆသၢႆးလူင် မၢၵ်ႇႁိၼ်လူင်ၼႆႉ ပဵၼ်ဢွင်ႈတီႈၼႆႈၼႆႉ ၼႂ်းၸႄႈဝဵင်း ၼႂ်းပုတ်ႉထၵယႃႇၼႆႉၸမ်ႉ လိူဝ်သေဝၼ်းလွႆၼႆႉ ဢၼ်ႁိမ်းႁွမ်း ဢၼ်ၽြႃးပဵၼ်ၸဝ်ႈ တေပႆၵႂႃႇပႆမႃး ပေႃးၵႆသေ ပေႃးၸမ်သေလႄႈ ၸႂ်ႉတိုဝ်းယူႇသၢင်ႈသဝ်း တိုဝ်းၵမ်တုၵ်ႉၵရသရိယႃႇမႃး ၶၢဝ်းတၢင်း 6 ပီၼႆႉ လိူဝ်သေလွႆၼႆႉ မၼ်းဢမ်ႇမီးလွႆလႂ်ၼႆ လၢမ်းသွၼ်ၶၢတ်ႈၵၼ်ၼႆႉ ၸဝ်ႈပၢႆးပိုၼ်းၶဝ် တႄႉပဵၼ်ဢၼ်ၼႆႉ လိူၵ်ႈလိူၵ်ႈဝႃႈ ၼႂ်းလွႆၼႆႉ သမ်ႉမၼ်းမီးငိူပ်ႇ ၶၢဝ်ႇမၼ်းဢၼ်ငိူပ်ႇ ၼႂ်းငိူပ်ႇမၢၵ်ႇႁိၼ်ၼၼ်ႉၼႃႇ ၼႂ်းငိူပ်ႇမၢၵ်ႇႁိၼ်ၼႆႉ တင်းၵႂၢမ်းဢမ်ႇထၢင်ႇၼႆႉ ၶႂ်ႈၼႆႉ ဢမ်ႇထၢင်ႇၼႆႉ မီးၶိုင်ႈၼႆႉၵေႃႈ မီးလီၼေႃႈ သၢမ်ပုၼ်ႈၼႆႉ မီးၼိုင်ႈပုၼ်ႈၵူၺ်း ဢၼ်ငိူပ်ႇဢၼ်ၼၼ်ႉ ထႆးၶဝ် ပီႈၼွင်ႉထႆးၶဝ် ဢဝ်ၶုၼ်ႁၢင်ၽြႃးပဵၼ်ၸဝ်ႈ တီႈၵမ်တုၵ်ႉၵရသရိယႃႇ ဢၼ်ယွမ်သုၵ်ႉၶူၵ်ႉ ဢၼ်မီးႁၢင်ႈႁၢၼ်ႉ ပေႃးႁၢၼ်ႉလုၵ်ႈသိၵ်ႈၶၢင်ႈ ယွမ်သုၵ်ႉၶူၵ်ႉဝႆႉ တႃႇလုၵ်ႈသုၵ်ႉၶူၵ်ႉၼႆႉ ထႃႇဝႆႉတီႈၼႂ်းငိူပ်ႇထမ်ႈၼၼ်ႉ ဢၼ်ၼိုင်ႈၼေႃႈ။ ပေႃးၽႂ် ၶၢမ်ႇဢၢႆသႅဝ် တဵင်းႁွမ် တဵင်းလႅင်း ၸိူဝ်းၼၼ်ႉလႆႈ ၶၢမ်ႇဢၢႆသႅဝ် ပီႈၼွင်ႉၵလႃးၶဝ် ၸိူဝ်းၼၼ်ႉလႆႈၼႆႉ ၼေႃႈ တူၺ်းၵေႃႈလႆႈၵႂႃႇ ၶဝ်ႈၵႂႃႇတူၺ်းၵေႃႈလႆႈ ပေႃးဝႃႈ ဢၼ်ၼႆႉ ဢူဝ်ႈပၼ်ႇ ဢူဝ်ႈမႃး ႁူဝ်ၶိုၼ်ႈႁူဝ်ၵႅၼ်ႇ ၶဝ်ႈၵႂႃႇလႆႈၼႆၵေႃႈ ၶဝ်ႈၵႂႃႇလႆႈၼေႃႈ။ လႄႈ ၽြႃးပဵၼ်ၸဝ်ႈ တိုဝ်းၵမ်တုၵ်ႉၵရသရိယႃႇမႃးၼႆႉ တိုဝ်းၵမ်ၶၢဝ်းတၢင်း လၢႆပီ 6 ပီၼႃႇ တုၵ်ႉၵရသရိယႃႇ ပဵၼ်ၶေႃႈၵႂၢမ်းသၢမ်ၶေႃႈဝႆႉ တု ၼႆႉၶေႃႈ ၵရ ၼႆႉၶေႃႈ သရိယႃႇ ၼႆႉၶေႃႈ။ တု ၼႆႉ ပွင်ႇဝႃႈ ယၢပ်ႇယၢပ်ႇ ၽိုတ်ႇၽိုတ်ႇ ယၢပ်ႇယၢပ်ႇ ယဵၼ်ယဵၼ်။ ၵရ ၼႆႉ ပွင်ႇဝႃႈ ႁဵတ်းၼေႃႈ ႁဵတ်းသၢင်ႈ။ ႁဵတ်းသၢင်ႈယၢပ်ႇယၢပ်ႇၽိုတ်ႇၽိုတ်ႇ ယၢပ်ႇယၢပ်ႇယဵၼ်းယဵၼ်း။ သရိယႃႇၼႆႉဝႃႈ တိုဝ်းၵမ် ၶေႃႈတိုဝ်းၵမ် ၶေႃႈတိုဝ်းၵမ် ဢၼ်ႁဵတ်းႁႂ်ႈတူဝ် ၶၼ်ႇထႃႇႁဝ်းၼႆႉ ယၢပ်ႇယၢပ်ႇၽိုတ်ႇၽိုတ်ႇ ၵီႇၼိတ်ႉတိတ်းတဵင်တိတ်းငႅၼ်း တူဝ်ၸဝ်ႈၵဝ်ႇ ႁႂ်ႈလႆႈႁပ်ႉတၢင်းယၢပ်ႇတၢင်းၽိုတ်ႇၼႆႉ ပဵၼ်ၶၢဝ်းတၢင်းႁူၵ်းၶေႃႈ။ လွၵ်းလၢႆးမိူဝ်ႈပၢၼ်ၼၼ်ႉၼႆႉ ၵူၼ်းတင်းလၢႆၼႆႉ ဢွၼ်ၵၼ်ယိူၼ်းမႃး မၼ်းမီးလၢႆးၼႂ်းဢၼ်ဝႃႈ တေပဵၼ်မုၼ်ၶမ်း သမ်ႇမႃႇသမ်ႇပုတ်ႉထၸဝ်ႈ ပဵၼ်လၢႆးဢၼ်မုၼ်မျၢတ်ႈသုတ်း ဢၼ်ယုမ်ႇယမ်ၵၼ်မႃး မျၢတ်ႈသုတ်းဢႃႉ ယႃႉၵွၼ်းသုတ်းဢႃႉ မိူဝ်ႈပၢၼ်ၼၼ်ႉၼႃႇ လွၵ်းလၢႆးဢၼ်ဝႃႈ တိုဝ်းၵမ်ၼႆႉၼႃႇ မၼ်းယၢပ်ႇယဵၼ်းၼႃႇ ဢၼ်လႂ်ယၢပ်ႇၵေႃႈ ဢၼ်လႂ်ႁဵတ်းလႆႈၼႆႉ ဢၼ်ၼၼ်ႉၼႃႇ ၶွင်ႁဝ်းပဵၼ် မၼ်းမုၼ်မျၢတ်ႈၼႃႇ မၼ်းပဵၼ်ၸဝ်ႈမျၢတ်ႈၼႃႇ မိူဝ်ႈပၢၼ်ၼၼ်ႉ ပိူၼ်ႈယုမ်ႇယမ်ၵၼ်ၸိူင်ႉၼၼ်ၼႃႇ။ ၵေႃႈလႄႈ မုၼ်ၶမ်းၽြႃးပဵၼ်ၸဝ်ႈ မႃးဢဝ်သၢၵ်ႈလၵ်းပိူင်ဢၼ်ၼႆႉသေ သႂ်ႇတီႈ ၼႂ်းၶၢဝ်းတၢင်း 6 ပီၼႆႉ တီႈၵမ်ၸိူင်ႉႁိုဝ်ၼႆ မိူဝ်ႈတႄႇမႃးၼေႃႈ ၸိူင်ႉဝႃႈ ဢူတ်းဢႃႁၢၼ် ဢူတ်း ယိုၼ်ႉၵၼ်ဢႃႁၢၼ် ယိုၼ်ႉတႃႇၶဝ်ႈ ယိုၼ်ႉတၢင်းၵိၼ် ဢမ်ႇၵိၼ်ၶဝ်ႈ ဢမ်ႇၵိၼ်ၸႂ်ၼႃႇ ယွမ်းတၢင်းၵိၼ်ၼႃႇ ဢူတ်းယိုၼ်ႉၼႆ ၸိူင်ႉၼၼ်ၼေႃႈ။ မိူဝ်ႈတႄႇၼႆႉ ၸိုင်ဝႃႈ ဢၼ်လွၵ်းလၢႆးဢၼ်လႂ်ယၢပ်ႇတီႈသုတ်း ၸိူင်ႉၼင်ႇပိူင်ထၢမ် လၵ်ႉၶၼႃႇ ဢၼ်လွၵ်းလၢႆးၵႄႈၵၼ် တုၵ်ႉၵရသရိယႃႇ မီးမႃးတင်းသဵင်ႈၼၼ်ႉၼႆႉ ၸိုင်ဝႃႈ ၵၼ်ႈလူမ်းၽုၺ်ႇသႂ်ႇ ၵၼ်ႈလူမ်းၽုၺ်ႇသႂ်ႇၶဝ်ႈဢွၵ်ႇၵၼ် ၽုၺ်ႇသႂ်ႇ ၵၼ်ႈၼၼ်ႉၼႆႉ တႃႇတေၵၼ်ႈလူမ်းၽုၺ်ႇသႂ်ႇၼၼ်ႉလႄႈ လူမ်းတေဢမ်ႇဢွၵ်ႇတၢင်းၽုၼ်ႉၼႃႇ တေဢမ်ႇဢွၵ်ႇတၢင်းႁူး တေဢမ်ႇဢွၵ်ႇတၢင်းသူပ်းမႃးလႄႈ ပိၵ်ႉသူပ်းလႄႈ ၶူပ်းၶဵဝ်ႈၵၼ် ၸဝ်ႈၵဝ်ႇဝႃႈ ယူႇၵၼ်ႈလူမ်းႁႂ်ႈၼႆၼႆ ၵၼ်ႈၼႃႇၵၼ်ႈလႆႈ ထိုင်တီႈဝႃႈ ၼမ်ႉတႃၵေႃႈဢွၵ်ႇ ၶိူဝ်းၵူၼ်းလႆ ၵူၼ်းလႆ ၵေႃႈယွႆႈ သမ်ႉတူဝ်သမ်ႉၶိင်းၼႆႉ လူမ်းၼႆႉ မိူဝ်ႈၵၼ်ႈတၢင်းသူပ်း တၢင်းၼႆႉ ဢမ်ႇဢွၵ်ႇဢၼ်ၼႆႉ တၢင်းၶုၼ်ဢမ်ႇဢွၵ်ႇဢၼ်ၼႆႉ မၼ်းတေဢွၵ်ႇတၢင်းႁူဝ် ႁူဝ်ၼႆႉ တေဢွၵ်ႇတၢင်းႁူဝ်ပႅတ်ႈ မၼ်းၸင်ႇမႅဝ်းၶဝ် ပေႃးဝႃႈႁဝ်းၶိုၼ်ႈလွႆ ႁဝ်းၶီႇၵႃးၶိုၼ်ႈလွႆၵႂႃႇလႄႈ ႁူႁဝ်းလိုင်ႇလိုင်ႇၼႆႉ မၼ်းၵေႃႈ ႁူလိုင်ႇၼႆႉၼႃႇ ႁဝ်းၵေႃႈပိၵ်ႉၶုၼ်ၼႃႇ ႁဝ်းပိၵ်ႉၶဝ်ႈပႆ တိုင်ႇလူမ်းလႆႈ ၼၼ်ႉၼႃႇ လူမ်းၼႆႉ တၢင်းၶုၼ်ၼႃႇ တၢင်းႁူႁူၶဝ်ၼႆႉ တင်းသွင်ၽၢႆႇၼႆႉၼႃႇ ၼေႃႈ ဝႃႈၼမ်ႉၶဝ်ႈႁူၸၢင်ႈသဵင်ႈၸိူင်ႉၼႆ ႁဝ်းၶိုၼ်ႈၶီႇၵႃး ၶိုၼ်ႈသူင်ႇႁဝ်းႁူၶဝ်လိုင်ႇၼႆႉၼႃႇ ပိၵ်ႉၶုၼ်ၼႃႇ တိုင်ႇႁႂ်ႈႁႂ်ႈၼႆႉ မၼ်းတေၽူႈၼႆႉ ဢွၵ်ႇမႃး မၼ်းတေပၢင်ႇဢွၵ်ႇမႃးၼႃႇ။ ၼႆႉ ၽြႃးပဵၼ်ၸဝ်ႈ လႆႈသႂ်ႇၵႅၼ်ႇၵၼ် တုၵ်ႉၵရသရိယႃႇ ၸိူဝ်းၼၼ်ႉၼႆႉ မႃးလၢႆၸိူဝ်ႉလၢႆဢၼ် ထိုင်တီႈဝႃႈ ၵၼ်ႈလူမ်းၽုၺ်ႇသႂ်ႇ လိုၼ်းသုတ်းဝႃႈ တေဢမ်ႇႁၢၼ်ႉၽုၺ်ႇသႂ်ႇၼႆႉၼႃႇ ႁဵတ်းလႆႈၼင်ႇဢၼ်ပိူၼ်ႈႁဵတ်းမိူဝ်ႈပၢၼ်ၼၼ်ႉၼႃႇ ပိူၼ်ႈႁဵတ်းလႆႈၸိူင်ႉၼင်ႇ ၶိုဝ်းၼႆႉ ၽြႃးပဵၼ်လႆႈႁဵတ်းလႆႈမူတ်းသဵင်ႈၶႃႈ ႁဵတ်းလႆႈတွၼ်းလိူဝ်ပိူၼ်ႈ ပေႃးဝႃႈ ၵၼ်ႈသုတ်းဢၼ်လႂ်ၵေႃႈ မၼ်းဢမ်ႇမီးလူမ်းၽုၺ်ႇသႂ်ႇ ထိုင်ၸၼ်ႉၼၼ်ႉလႄႈ ထိုင်ၸၼ်ႉဝႃႈ ပေႃးၵၼ်ႈလိူဝ်ၼႆႉၵေႃႈ ဢမ်ႇတၢႆလႆႈၼႆၼႃႇ ထိုင်ၸၼ်ႉၼၼ်ႉလႄႈ ဢၼ်ၽြႃးပဵၼ်ၸဝ်ႈႁဵတ်းၼႆႉ ႁဵတ်းပူၼ်ႉလိူဝ် ဢၼ်သြႃႇသမႃးတင်းလၢႆ တင်းၼွင်ႉတင်းလင် ဢၼ်ပိူၼ်ႈဢွၼ်ၵၼ်လိုဝ်းၵၼ်ႁဵတ်းၵၼ်ၼႆႉ ၵတ်ႉၶႅၼ်ႇသုတ်းၼႆႉၼႃႇ ၽြႃးပဵၼ်ၸဝ်ႈႁဵတ်းလႆႈ လိူဝ်ၶဝ်လိူဝ်ပိူၼ်ႈသုတ်း လိူဝ်ထိုင်တီႈဝႃႈ ပေႃးသိုပ်ႇႁဵတ်းလႆႈၵႂႃႇၵေႃႈ ဢမ်ႇတၢႆလႆႈ ဢမ်ႇမီးလူမ်းၽုၺ်ႇသႂ်ႇၵႂႃႇၼႆၼႃႇ။ လွင်ႈၼၼ်ႉ ယုၵ်ႉၵူၼ်းယိုၼ်ႉဢႃႁၢၼ် ယိုၼ်ႉၵၼ်တင်းၵိၼ်ၼႆႉ ၽြႃးပဵၼ်ၸဝ်ႈ ၶတ်းၸႂ်ႁဵတ်းမႃးသုတ်းဢႃႉ။ ၵိၼ်ထၢၼ်ႇၽၢႆႇမိုဝ်းယွမ်း ၵိၼ်ထၢၼ်ႇမၢၵ်ႇၶေႃယိူင်းယွမ်း ၵိၼ်ထၢၼ်ႇမၢၵ်ႇၶေႃတမ်ယွမ်း ယွမ်းၵိၼ်ထၢၼ်ႇမဵတ်ႉထူဝ်ႇၶဵဝ် ယွမ်းၵိၼ်ၼၼ်ႉ ယွမ်းၵိၼ် ယွမ်းၵိၼ် ယွမ်းၵိၼ်လူင်းမႃး ထိုင်တီႈလိုၼ်းသုတ်းမႃးဝႃႈ တႅပ်းတတ်းဝႃႈ ၵဝ်တေဢမ်ႇဢၢၼ်းၵိၼ်ဢႃႇႁႃႇရတၢင်းၵိၼ် တေတႅပ်းတတ်းပုတ်းပုတ်းၶၢတ်ႇၶၢတ်ႇသေလႄႈ ဢမ်ႇၵိၼ်ဢဝ်တၢင်းၵိၼ်ၼႆႉၼႃႇ။ တႅပ်းတတ်းႁဵတ်းလႆႈထိုင်ၸၼ်ႉၼၼ်ႉ ပႅပ်ႈၽီ ၼႂ်းလိၵ်ႈၼႂ်းလၢႆးၼႂ်းလၢၼ်ဝႆႉဝႃႈ ၽီတေဝႃႈၵၼ်ၼႆႉ ဢမ်ႇၽွမ်ႉၼႃႇ။ ဢမ်ႇၽွမ်ႉၸိူင်ႉၼၼ် ပေႃးၸဝ်ႈႁဵတ်းၼၼ်ၼႆႉ ႁဝ်းတေၽၢၼ်ႇဢႃႇႁႃႇရတၢင်းၵိၼ် ႁႂ်ႈမၼ်းၸိုမ်းၶဝ်ႈၼႂ်းႁူးၶူၼ်ၸဝ်ႈၼႆႉ ႁႂ်ႈမၼ်းၸိုမ်းၶဝ်ႈၼႂ်းႁူးၶူၼ်ၸဝ်ႈၼႆႉ ၸဝ်ႈတေဢမ်ႇတၢႆလႆႈ။ လႄႈ ၼွင်ႉၶမ်းၽြႃးပဵၼ်ၸဝ်ႈ ပဵၼ်ၵူၼ်းမီးၵတိသၸ်ႉၸႃႇ ႁဝ်းဢထိထၢၼ်ႇဝႃႈ ႁဝ်းတေဢမ်ႇဢၢၼ်းၵိၼ် ၵေႃႈၼႆ ၽီတေဝႃႈ သမ်ႉမႃးတေမႃးၽၢၼ်ႇႁဵတ်းဢႃႇႁႃႇရတၢင်းၵိၼ် ၸိုမ်းၶဝ်ႈၼႂ်းၶူၼ်ႁဝ်း ႁႂ်ႈႁဝ်းမီးသၢႆၸႂ်ၵႂႃႇၼႆ။ ဢိင်လူၺ်ႈဝႃႈ ႁဝ်းဢမ်ႇၵိၼ်တၢင်းၵိၼ်ၼႆ ႁဝ်းသမ်ႉဢမ်ႇတၢႆ ႁဝ်းသမ်ႉမီးသၢႆၸႂ်ၼႆ မိူၼ်ၵၼ်တင်းႁဝ်းပႅတ်ႉလႅၼ်ပိူၼ်ႈၵူၺ်းၼႃႇ။ ဢမ်ႇၵိၼ်တၢင်းၵိၼ်သေလႄႈ မီးသၢႆၸႂ်ၼႆ မၼ်းပဵၼ်မဵဝ်းဢၼ်ပဵၼ်မီးလႆႈလူးၼႆ။ ႁဝ်းသမ်ႉဢမ်ႇၵိၼ်တၢင်းၵိၼ်သေ ႁဝ်းသမ်ႉဢမ်ႇတၢႆၼႆ ၼႆမိူၼ်ၵၼ်ႁဝ်းပႅတ်ႉလႅၼ်မၼ်းၼႃႇ ႁဝ်းဢမ်ႇၽွမ်ႉလႃးလႃးၼႆလႄႈ လိုၼ်းသုတ်းမႃး မိူၼ်ၶမ်းၽြႃးပဵၼ်ၸဝ်ႈ ဢမ်ႇတိုဝ်းၵမ်ဢၼ်ၼႆႉ ၶၢမ်ႇယွမ်းၵိၼ်မႃးၼႃႇ။ ဢၼ်ၶၢမ်ႇယွမ်းၵိၼ်တၢင်းၵိၼ်မႃးၼႆႉ လၢႆၸိူဝ်ႉလၢႆလွင်ႈၼေႃႈ တၢင်းၵိၼ်ဝႃႈၼႆႉ ၽြႃးမီးယူႇတီႈၶေႃႈၼိုင်ႈဝႃႈ ၸူဝ်ႈၵႃႈဝႃႈ ၶီႈႁဝ်း ယဵဝ်ႈႁဝ်းမီးယူႇ ႁဝ်းတေပႆႇဢွၵ်ႇၵႂႃႇႁႃၵိၼ်တၢင်းၵိၼ်တၢင်းၼွၵ်ႈ တေပႆႇၵႂႃႇၶၢမ်ႇၵိၼ်တၢင်းၼွၵ်ႈၼႆဝႃႈ။ ၶီႈတူဝ်ၸဝ်ႈၵဝ်ႇ တိုၵ်ႉမီးယူႇႁၢၼ်ႉလႂ် ယဵဝ်ႈတူဝ်ၸဝ်ႈၵဝ်ႇ မီးယူႇႁၢၼ်ႉလႂ် ႁဝ်းပႆႇဢွၵ်ႇၵႂႃႇႁႃၵိၼ်တၢင်းၵိၼ်တၢင်းၼွၵ်ႈၼႆ။ ၼၼ်ႉဝႃႈ ၽြႃးပဵၼ်ၸဝ်ႈ ၵိၼ်ၶီႈတူဝ်ၸဝ်ႈၵဝ်ႇ ၵိၼ်ယဵဝ်ႈတူဝ်ၸဝ်ႈၵဝ်ႇ ၵိၼ်ၶီႈၵိၼ်ယဵဝ်ႈတူဝ်ၸဝ်ႈၵဝ်ႇ ႁဝ်းႁဵတ်းလႆႈ ႁဝ်းႁဵတ်းလႆႈၸိူင်ႉၼင်ႇ ၽြႃးပဵၼ်ၸဝ်ႈ။ တႄႉၼႆႉ ၶေႃႈၵႂၢမ်းမၢင်ၸိူဝ်းၸိူဝ်း မိူဝ်ႈၽြႃးပဵၼ်ၸဝ်ႈမႃးႁေႃးလၢတ်ႈၼႄႁဝ်းၼႆႉၼႃႇ ႁဝ်းတေဝႃႈ ႁဝ်းဢမ်ႇပႆႇယုမ်ႇၽြႃးပဵၼ်ၸဝ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈပဵၼ်လုၵ်ႈၸဝ်ႈႁေႃၶမ်း မီးၵူႈသၢမ်သႅၼ်ပိူင် ၶူဝ်းၼုင်ႈတၢင်းဝႆႉၼႆႉ မႃးမိူင်းၵႃႇသီႇလွၼ်ႉလွၼ်ႉ လုၵ်ႉမိူင်းပႃႇရႃႇၼသီႇမႃးလွၼ်ႉလွၼ်ႉ ၶဝ်ႈၼမ်ႉတၢင်းၵိၼ် ဢၼ်ၶိုၼ်ႈဢၼ်ၶႅၼ်ႇလွၼ်ႉလွၼ်ႉသေလႄႈ မႃးၶၢမ်ႇမႃးၸုၼ်ႉသေ မႃးယူႇတုၵ်ႉယူႇယၢၵ်ႈ မႃးၵိၼ်ၶီႈၵိၼ်ယဵဝ်ႈ တူဝ်ၸဝ်ႈၵဝ်ႇသေလႄႈ ဢၼ်မၼ်းၸဝ်ႈမႃးသင်ႇသွၼ်ၼႆႉ ႁဝ်းဝႃႈ ႁဝ်းယုမ်ႇမၼ်းမႃးပဵၼ် ႁဝ်းၵေႃႈယုမ်ႇၸႂ်ယူႇ ၽြႃးပဵၼ်ၸဝ်ႈဝႃႈၼၼ်ၼႆၼႃႇ။ မၼ်းၽဵင်ႇပဵင်းတြႃး တေႃႇပုၼ်ႈၶမ်းၽြႃးပဵၼ်ၸဝ်ႈ။ ၵူၼ်းၵေႃႉဢၼ်တေမႃးၵိၼ်ၶၢမ်ႇၵိၼ်ၶီႈ လုၵ်ႉဢဝ်ပဵၼ်ၸဝ်ႈၸၢႆး ၼႂ်းႁၢင်ႈၼႂ်းႁေႃ ၶၢမ်ႇမႃးၵိၼ်ၶီႈၵိၼ်ယဵဝ်ႈ တူဝ်ၸဝ်ႈၵဝ်ႇသေလႄႈ ႁဝ်းတေဝႃႈ မၼ်းၸဝ်ႈမႃးပႅတ်ႉလႅၼ်ႁဝ်းၼႆၼႃႇ မၼ်းပဵၼ်မဵဝ်းဢၼ်ပဵၼ်လႆႈ။ မႃးႁဵတ်းလုၵ်ႈၼၼ်ႉတပႄးႁဝ်းၼႆႉ မၼ်းပဵၼ်မဵဝ်းဢၼ်ဝႃႈ ၽြႃးပဵၼ်ၸဝ်ႈ ၵိုဝ်းမၢင်ႇၶႂ်ႈၵိၼ်ၶဝ်ႈသွမ်းႁဝ်း ဢမ်ႇၵိုဝ်း ၵိုဝ်းမၢင်ႇၶႂ်ႈၼုင်ႈၽႃႈလိူင်သၢင်ႇၵၢၼ်းႁဝ်း ဢမ်ႇၶႂ်ႈၵိုဝ်းမၢင်ႇဝႃႈ ၶႂ်ႈယူႇႁဵတ်းဝႃႈႁဵတ်းၵျွင်းပၼ်ႁဝ်း ၶႅမ်ႉၶႅမ်ႉ မႃးသေလႄႈ ပႅတ်ႉလႅၼ်ႁဝ်း မဵဝ်းဢမ်ႇၸိုဝ်ႈၸႂ်ႈသေလႄႈ မၼ်းၸဝ်ႈမႃးႁွၼ်းၼႄႁဝ်းၸႂ်ႈ။ မၼ်းဢီးလူၸႂ်ႁဝ်းၸဝ်ႈတႄႉတႄႉ ႁဝ်းၸဝ်ႈတႄႉတႄႉသေလႄႈ သင်ႇသွၼ်ႁဝ်းဝႃႈ ဢၼ်ၼႆႉလီ ဢၼ်ၼႆႉဢမ်ႇလီ ဢၼ်ၼႆႉၸႂ်ႈ ဢၼ်ၼႆႉဢမ်ႇၸႂ်ႈ ၼႆၼႆႉ မၼ်းပဵၼ်ၶေႃႈဢၼ်ဝႃႈ ဢမ်ႇၽိတ်းဢေႃႈ။ တႅတ်ႈၼႄဢေႃႈ သိုဝ်ႈသႂ်ဢေႃႈ။ ယူႇၼႂ်းႁၢင်ႈၼႂ်းႁေႃၵေႃႈလႄႈ ဢမ်ႇၶၢမ်ႇလူဝ်ႇမႃးတုၵ်ႉၶၼႆႉ ပေႃးၵိုဝ်းမၢင်ႇၶႂ်ႈၵိၼ်ၶဝ်ႈသွမ်းၽၵ်းသွမ်းသူ ၶႂ်ႈၼုင်ႈပၼ်လိူင်ၽႃႈသၢင်ႇၵၢၼ်း ပတ်ႉၸေးသူ ပိူင်သူလီလီၵေႃႈလႆႈ ဢဝ်မီးၼင်လိူဝ်သူၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼႃႇ။ ဢၼ်ၼၼ်ႉလႄႈ ဢၼ်ၽြႃးပဵၼ်ၸဝ်ႈလၢတ်ႈမႃးၼႆႉ ၶႂ်ႈဝႃႈတႄႉၵေႃႈ ဝႃႈ တုၵ်ႉၵမ် တိုဝ်းၵမ်တုၵ်ႉၶရၸရိယႃႇၼႆႉ မၼ်းပဵၼ်ဢၼ်ႁဵတ်းလႆႈႁဵတ်းယၢပ်ႇၶိုၼ်ႈ။ ၵူၼ်းၵူႈပွၵ်ႈၼႆႉ ပိူၼ်ႈႁဵတ်းလႆႈၵႃႈၼၼ်ႉၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ႁဵတ်းလႆႈၵျႃႉၶႅၼ်ႇ ၸိူင်ႉၼၼ်။ ဢမ်ႇၼုင်ႈၶူဝ်းၵေႃႈ ၽြႃးပဵၼ်ၸဝ်ႈႁဵတ်းမႃး ပွႆႇပူၺ်ဝႆႉ ပွႆႇတူဝ်လၢႆၶိင်းႁဵတ်းၼႆလႄႈ ယူႇသၢင်ႈသဝ်းၸိူင်ႉၼင်ႇ ၵူၼ်းယွင်ႇ ၵူၼ်းမႃႇ ၵူၼ်းယွၼ်း ၵူၼ်းဢႃႉ ၵူၼ်းၸွမ်းတႃႈၸွမ်းတၢင်း ဢၼ်ႁဝ်းလႆႈႁၼ်ၼႂ်းဝၢၼ်ႈၼႂ်းဝဵင်းႁဝ်း ၸိူင်ႉၼင်ႇ ၼုင်ႈၶူဝ်းၼုင်ႈလဵင်ႉလႄႈ ၽြႃးပဵၼ်ၸဝ်ႈယူႇသၢင်ႈသဝ်းၸိူင်ႉၼင်ႇၼၼ်ၵေႃႈ ၽြႃးပဵၼ်ၸဝ်ႈႁဵတ်းမႃး ၵိၼ်ၼႆသေတႃႉ ၽြႃးပဵၼ်ၸဝ်ႈဝႃႈႁိုဝ်ၼႆ ႁဝ်းၵႃႈ ပေႃးဝႃႈၵၢင်ၼႂ်မိူင်းၼၢင်း ပိူၼ်ႈပွႆႇဝူဝ်း ပွႆႇဝူဝ်း ပွႆႇၵႂၢႆး ပိူၼ်ႈဢွၵ်ႇၶွၵ်ႈႁႃၼႆ ဝူဝ်းတူဝ်ယႂ်ႇ ၵႂၢႆးတူဝ်ယႂ်ႇ တင်းလၢႆ ပိူၼ်ႈဢွၵ်ႇႁႃၵိၼ်ၼၼ်ႉၼႆႉ ၵိုတ်းယူႇဝူဝ်းမႄႈဢွၼ်ႇ ဢၼ်လဵင်ႉလုၵ်ႈဝႆႉ ပိူၼ်ႈပႆႇပၼ်ဢွၵ်ႇၵႂႃႇတၢင်းၼွၵ်ႈ ဢဝ်တိတ်းထိင်းဝႆႉ ၵူဝ်လုၵ်ႈမၼ်းၵႂႃႇႁၢႆ ၵူဝ်လုၵ်ႈမၼ်းၵႂႃႇတၢႆ ၵူဝ်ဢၼ်ၺႃးၽေး သေၸိူဝ်ႉသေပိူင် မႃးၶူပ်းၵိၼ်လုၵ်ႈလၢင်းမၼ်းၼႆႉ ၶင်ဝႆႉၶွၵ်ႈဝႆႉ ၽြႃးပဵၼ်ၸဝ်ႈၼႆႉ လွမ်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  ၵၢင်လူင်းၵႂႃႇတီႈၶွၵ်ႈဝူဝ်းၼၼ်ႉသေလႄႈ ၵႂႃႇပႂ်ႉတုင်းၵိၼ်ယဵဝ်ႈဝူဝ်း ၵႂႃႇပႂ်ႉတုင်းၵိၼ်ၶီႈဝူဝ်းၼုမ်ႇဢွၼ်ႇၼၼ်ႉ ႁဵတ်းလဵင်ႉသၢႆၸႂ်တူဝ်ၸဝ်ႈၵဝ်ႇ မႃးၵေႃႈ ႁဝ်းႁဵတ်းဢဝ် မၢၵ်ႇမႆႉၼႆႉ ပေႃးမၼ်းတိုၵ်ႉမီးၼိူဝ်တူၼ်ႈဝူဝ်း မၼ်းပႆႇႁူင်ႈႁင်းၵူၺ်း ႁဝ်းဢမ်ႇၵိၼ်ၼေႃႈ၊ ႁဝ်းဢမ်ႇၵႂႃႇသေႇၵိၼ် ႁဝ်းဢမ်ႇၵႂႃႇပိတ်းၵိၼ် ႁဝ်းဢမ်ႇတွႆႇၵိၼ် ႁဝ်းဢမ်ႇၵႂႃႇၽၢတ်ႇၵိၼ် ႁဝ်းဢမ်ႇၵႂႃႇသိုင်ႈၵိၼ် ဢၼ်ၼႆႉမဵဝ်း ႁဝ်းၵေႃႈၵဵပ်းၵိၼ်ဢွၼ်ႇမၼ်း ႁူင်ႈႁင်းၵူၺ်းၼႆၼေႃႈ။ ၵႂႃႇတုင်းသွမ်းၼႂ်းဝၢၼ်ႈၼႂ်းဝဵင်းၼႆသေတႃႉ ပေႃးတုင်းသွမ်းဢၼ်ၼၼ်ႉၼႃႇ ပေႃးဝႃႈၵႂႃႇပဵၼ် ႁိူၼ်းလႂ် ဢၼ်တိုၵ်ႉမီးၵူၼ်းသွင်ၵေႃႉၼင်ႈဝႅင်းၵၼ်ၼႆၵိၼ်ဢွၼ်ႇၼႃႇ ႁဝ်းၼၼ်ႉ ႁဝ်းဢမ်ႇႁပ်ႉဢႃႇႁႃႇရတၢင်းၵိၼ်ၶွင်ႁိူၼ်းၼၼ်ႉ ယွၼ်ႉဝႃႈ ၵူဝ်ၵူၼ်းထႅင်ႈၵေႃႉၼိုင်ႈ ဢမ်ႇႁၢၼ်ႉၸႂ်ၸွမ်း ဢမ်ႇၶႂ်ႈလူႇတၢၼ်းၸွမ်း ဢမ်ႇၶႂ်ႈပၼ်ၸွမ်းသေလႄႈ ၵူဝ်လႆႈၽိတ်းၵၼ်သွင်ၵေႃႉၼၼ်ႉ ၸႂ်ၵူၼ်းသွင်ၵေႃႉၼၼ်ႉ မိူၼ်ၵၼ်လႄႈ ၵေႃႉၼိုင်ႈသမ်ႉၶႂ်ႈလူႇၼႆ ထႅင်ႈၵေႃႉၼိုင်ႈၶႂ်ႈလူႇၼၼ်ႉၼႃႇ ၵူဝ်လႆႈပဵၼ်ၸိူင်ႉၼၼ်လႄႈ ပေႃးႁၼ်ၵူၼ်းသွင်ၵေႃႉ ၼင်ႈၵိၼ်ၵၼ်ၼႆ ႁဝ်းၶၢမ်ႇလႄႈ ၵူၼ်းၵေႃႉၼၼ်ႉ တေမႃးလူႇၼႆ ႁဝ်းဢမ်ႇႁပ်ႉဢႃႇႁႃႇရတၢင်းၵိၼ်ၵူၼ်းၼၼ်ႉ ဢမ်ႇႁပ်ႉတၢင်းၵိၼ်ၵူၼ်းၵေႃႉဢၼ်တိၵ်ႉၸပ်းတွင်ႉၼႆဝႃႇ ၵူၼ်းၵေႃႉဢၼ် မႄႈမၢၼ်ႈဢၼ်တိၵ်ႉၸပ်းတွင်ႉၼႆ ၽြႃးပဵၼ်ၸဝ်ႈ ဢမ်ႇႁပ်ႉတၢင်းၵိၼ် ၼႆဝႃႈ ၼင်ႈၵိၼ်ၼႆ မီးမႅင်းမူၼ်းတွမ်ဝႆႉတီႈၽိူၼ်ၼၼ်ႉ ဝႃႈၼႆၸိုင် ၽြႃးပဵၼ်ၸဝ်ႈၵေႃႈဢမ်ႇႁပ်ႉ ၵူဝ်ဝႃႈမႅင်းမူၼ်းၼၼ်ႉ တူဝ်သတ်းဢၼ်ၼၼ်ႉ ၶႅၼ်ႇဢႃႇႁႃႇရတၢင်းၵိၼ် ဢၼ်ႁဝ်းတေၵႂႃႇၶၢမ်ႇၵိၼ်ပိူၼ်ႈၼၼ်ႉ ၽြႃးပဵၼ်ၸဝ်ႈဢမ်ႇႁပ်ႉတၢင်းၵိၼ်ၸိူဝ်းၼၼ်ႉ ဢမ်ႇႁပ်ႉတၢင်းၵိၼ် ဢၼ်ပိူၼ်ႈပူႇၸေႃႇ ပႃႇသႃႇ မူႇသႃႇ ၽီတင်းလၢႆ လၢႆၸိူဝ်ႉလၢႆပိူင် ၽြႃးပဵၼ်ၸဝ်ႈဢမ်ႇႁပ်ႉ ႁပ်ႉႁိူၼ်းလဵဝ် ၵိၼ်ၵမ်းလဵဝ် ႁပ်ႉသွင်ႁိူၼ်း ၵိၼ်သွင်ၵမ်း ႁပ်ႉသၢမ်ႁိူၼ်း ၵိၼ်သၢမ်ၵမ်း ႁဵတ်းၸိူင်ႉၼၼ်ၼႆမႃး ႁဝ်းၵေႃႈႁဵတ်းမႃးတင်းသဵင်ႈဢႃႈ လွင်ႈတိုဝ်းၵမ် ဢၼ်ႁွင်ႉဝႃႈ တုၵ်ႉၶရၸရိယႃႇ မႃးတင်းမူတ်းတင်းသဵင်ႈၼႆႉ ႁဝ်းတိုဝ်းၵမ်မႃးမူတ်းဢႃႈ။ ထိုင်တီႈဝႃႈ ဢုတ်းယိူၼ်ႉ ဢႃႇႁၢၼ် ဢႃႇဝႃႇၼႃႇ ဢလႃးသေလႄႈ ႁဝ်းၼႆႉ လုၵ်ႉမၢၵ်ႇတႃႁဝ်းၼႆႉ လုၵ်ႉသူၼ်ၶူင်ႇၵေႃႈ ဢၼ်လိူၼ်လုၵ်ႈလိူၼ် လုၵ်ႈလိူၼ်မူၼ်း ဢၼ်မီးငဝ်းမၼ်းဝႆႉ တီႈၼႂ်းၼမ်ႉတိုင်ႇသႂ်လူင်းဝႆႉၼၼ်ႉၼႃႇ ၼႂ်းၼမ်ႉမေႃႇသႂ်လူင်းဝႆႉ ပေႃးထိုင်ၶၢဝ်းလိူၼ်မူၼ်းမႃးၼႆႉၼႃႇ ႁဝ်းႁၼ်ငဝ်းလိူၼ်ၼႆႉ မီးယူႇၼၼ်ႉၼႃႇ မီးယူႇတႂ်ႈၵူၼ်းမၼ်းပုၼ်ႉၼႆႉၼႃႇ ပေႃးလွၵ်းမၢၵ်ႇတႃႁဝ်း ဢၼ်ႁဝ်းယိူၼ်ႉၵၼ် ဢႃႇႁႃႇရတၢင်းၵိၼ် ႁႅင်းၼႃႇသေၼၼ်ႉၼႆႉ မၢၵ်ႇတႃႁဝ်းၼႆႉ လုၵ်ႉသူင်ၶူင်ႇ မီးယူႇတၢင်းၼႂ်းပုၼ်ႉၼႆႉ ၵုင်ႇၵူၼ်ႈႁဝ်းၼႆႉၼႆဝႃႇ ႁွႆးၼင်ႈတီႈၵုင်ႇၵူၼ်ႈႁဝ်းၼႆႉၼႆႉ သမ်ႉဝႃႈပဵၼ်လုၵ်ႉသူင်ၶူင်ႇၼႆဝႆႉ ၵေႃႈဝႃႈမၼ်းၵိုတ်းလုၵ်ႉဝႆႉဢႃႈ ဢၼ်ႁဝ်းမႃးၼင်ႈတဵင်ႈဝႃႈ တီႈၼင်ႈႁဝ်းၼႆႉ သမ်ႉဝႃႈလုၵ်ႉပဵၼ်ႁွႆးလုၵ်ႉသူင်ၶူင်ႇၼႆဝႆႉ ႁဝ်းယိူင်းဝႃႈ ၼင်ႇႁိုဝ်တူဝ်ၵိၼ်ၶဝ် သမ်ႉဝႃႈတေၸိုၼ်ႈတေပၢင်ႇဢိတ်းၼႆၼႆႉ ဢၼ်လုပ်ႇတွင်ႉတူဝ်ၸဝ်ႈၵဝ်ႇ ဢဝ်မိုဝ်းမႃးလုပ်ႇတွင်ႉတူဝ်ၸဝ်ႈၵဝ်ႇၼႆႉ ဢဝ်မိုဝ်းမႃးလုပ်ႇတွင်ႉႁႂ်ႈၼႆၼႃႇ တၢဝ်ႉႁွတ်ႈထိုင်လုပ်ႇသီႇၶၢင်ႈ လုပ်ႇသၼ်လင်တၢင်းလင်ၼႆႉ။ ႁဝ်းၵိုတ်းထၢင်ႇဝႃႈ ႁဝ်းၵိုတ်းမၢင်ဝႃႈ ႁႂ်ႈတူဝ်ၶိင်းႁဝ်း ပေႃးမီးလွင်ႈလူင်ၸႂ်ဢိတ်းဢေႇ သႃႇယႃႇၸႂ်ဢိတ်းဢေႇၼႆလႄႈ ဢဝ်မိုဝ်းလုပ်ႇလင်ႁဝ်းၼႆႉ ပေႃးဝႃႈလုပ်ႇတၢင်းလင်ၼႆႉၼႃႇ မႃးတၢဝ်ႉႁွတ်ႈထိုင်ဢၼ်ပဵၼ်ၼင်တွင်ႉတၢင်းၼႃႈၼႆႉ။ ၼင်တွင်ႉတၢင်းၼႃႈလႄႈ တင်းလုပ်ႇသၼ်လင်တၢင်းလင်ႁဝ်းၼႆႉ ၸပ်းပဵၼ်ၽႅၼ်ႇလဵဝ်ၵၼ်ပႅတ်ႈဢႃႈ။ လွင်ႈယိူၼ်ႉၵၼ် ဢႃႇႁႃႇရတၢင်းၵိၼ်ႁဝ်းၼႆႉ ႁဝ်းႁဵတ်းလႆႈထိုင်ၸိူင်ႉၼၼ်ဢေႃႈ။ ၵေႃႈၼႆ လွင်ႈၵၢၼ်တီႉၵမ် တုၵ်ႉၶတသရိယႃႇမႃး တင်းမူတ်းတင်းသဵင်ႈၼႆႉ လိုၼ်းသုတ်းမႃး ၽြႃးပဵၼ်ၸဝ်ႈဝႃႈ ၼႆႉဢမ်ႇၸႂ်ႈလွၵ်းလၢႆး ဢၼ်တေႁဵတ်းႁႂ်ႈႁဝ်းဢွင်ႇမူတ်းပူၼ်ႉလွတ်ႈ။ ပေႃးႁဵတ်းသိုပ်ႇလိူဝ်ၼႆႉၵေႃႈ သၢႆၸႂ်ၼႆႉ လူဝ်ႇလႆႈၶၢတ်ႇၵူၺ်းၼႆ ထိုင်တီႈလိုၼ်းသုတ်းမႃး မိူၼ်ၶမ်းၽြႃးပဵၼ်ၸဝ်ႈသင်ႇ ႁၵ်ႉၵိၼ်ဢႃႇရတၢင်းၵိၼ် ႁၼ်ၵူၼ်းလဵင်ႉပႄႉၶဝ် ယွၼ်းၵိၼ်ၼမ်ႉၼူမ်းပိူၼ်ႈ ၵူၼ်းလဵင်ႉပႄႉၶဝ် ၸွမ်းတႃႈၸွမ်းတၢင်းၼႆႉ ပေႃးဢၼ်တိုၵ်ႉယွၼ်းၵိၼ်ၼူမ်းပႄႉ တၢင်းၵိၼ်ဢႃႇရတၢင်းၵိၼ် ၸွမ်းတႃႈၸွမ်းတၢင်းႁဵတ်းၼႆၼႆႉ ပၼ်ၸဝ်ႈၵီႇ ဢၼ်ယူႇသၢင်ႈသဝ်းၸွမ်းၽြႃးပဵၼ်ၸဝ်ႈ ဢၼ်မႃးပႂ်ႉလုမ်းလႃးၽြႃးပဵၼ်ၸဝ်ႈ မိူဝ်ႈၽွင်းတိုၵ်ႉတီႉၵမ်တုၵ်ႉၶတသရိယႃႇၼႆႉၼႆႉ ႁၼ်ၽြႃးပဵၼ်ၸဝ်ႈႁၵ်ႉၵိၼ်ၼၼ်ႉၼႃႇ ၶဝ်ပၢႆႈပႅတ်ႈမိူၼ်ၶမ်းၽြႃးပဵၼ်ၸဝ်ႈၵမ်းလဵဝ်ဢႃႈ။ ပေႃးႁူဝ်ၸဝ်ႈၸၢႆးသိတ်ႉထတ်ႉထၼႃႇ ႁဝ်းၵိုမ်းမႃးဝႃႈ မၼ်းၸဝ်ႈၼႆႉ ပေႃးႁူပ်ႉလႆႈထမ်းတြႃး တီႉၵမ်တုၵ်ႉၶတသရိယႃႇၸိူဝ်းၼႆႉ ပဵၼ်မိူၼ်ၶမ်းၽြႃးပဵၼ်ၸဝ်ႈမႃးၼႆႉ ႁဝ်းၵေႃႈတေၸၢင်ႈလႆႈႁူႉႁၼ်ထမ်းတြႃး ဢၼ်မၼ်းၸဝ်ႈႁူပ်ႉလႆႈမႃးၸိူဝ်းၼၼ်ႉ။ ယၢမ်းလဵဝ်မၼ်းၸဝ်ႈသမ်ႉ တိုတ်းပႅတ်ႈ တိုတ်းယိုတ်းပႅတ်ႈ လွင်ႈတီႉၵမ်တုၵ်ႉၶတသရိယႃႇၸိူဝ်းၼၼ်ႉသေလႄႈ မႃးပဵၼ်ၵူၼ်းလမ်ႇမၢၵ်ႈလူင်ၵႂႃႇပႅတ်ႈ မႃးၵိၼ်ဢႃႇႁႃႇရတၢင်းၵိၼ်ၸိူဝ်းၼႆႉ လွင်ႈမႃးတီႉၵမ် မႃးၵိၼ်ဢႃႇႁႃႇရ ပဵၼ်ၵူၼ်းလမ်ႇမၢၵ်ႈ မႃးၵိၼ်မႃးယမ်ႉၸိူဝ်းၼႆႉ တေႃႇၼင်ႇမႃးတီႉၵမ်တုၵ်ႉၶတသရိယႃႇ ယၢပ်ႇယၢပ်ႇယဵၼ်းယဵၼ်းလူင် ၽိုတ်ႇၽိုတ်ႇလူင် ထၢၼ်ႇၼႆႉ ယင်းပႆႇပဵၼ်ၽြႃးပဵၼ်ၸဝ်ႈ မႃးပဵၼ်ၵူၼ်းလမ်ႇမၢၵ်ႈ ဝႃႈတေမႃးပဵၼ်မိူၼ်ၶမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်မဵဝ်းဢၼ်ပဵၼ်လႆႈၼႆလႄႈ လိုၼ်းသုတ်းမႃး ပၼ်ၸဝၵီႇၼႆႉ ပၢႆႈမိူၼ်ၶမ်းၽြႃးပဵၼ်ၸဝ်ႈၵႂႃႇပႅတ်ႈ ပၢႆႈပႅတ်ႈၼႃႇ။ လႄႈ ၽြႃးပဵၼ်ၸဝ်ႈၵေႃႈ ယူႇသၢင်ႈသဝ်းၵေႃႉလဵဝ် တီႉၵမ်တုၵ်ႉၶတသရိယႃႇမႃး သိုပ်ႇသေၼၼ်ႉၵႂႃႇ လၢႆၵမ်း လၢႆမိူဝ်ႈလၢႆၵမ်းၼေႃႈ။ ၽြႃးပဵၼ်ၸဝ်ႈၼႆႉ ပၢႆႈၶဝ်ႈထိူၼ်ႇတီႈၼိုင်ႈၵွၼ်ႇၼႃႇ။ ပေႃးႁၼ်ၵူၼ်းမႃးၼႆႉ ႁၼ်ၵူၼ်းၽႅတ်ႇၽႅတ်ႇမႃးၼႆႉ ၽြႃးပဵၼ်ၸဝ်ႈ သွင်ႇသိသႅတ်ႈဢႃႈ။ ၶဝ်ယႃႇပေလႆႈႁၼ်ႁဝ်း ႁဝ်းၵေႃႈယႃႇပေႁၼ်ၵူၼ်းၸိူဝ်းၼႆႉသေၵမ်းၼႆဝႃႇ။ မိူၼ်ၸိူင်ႉၼင်ႇ ၵႂၢင်ၶဝ် ၽၢၼ်းၶဝ် ႁၼ်မူးသိူဝ်းၶဝ် ပႃးၵွင်ႈပႃးၵၢင်ႇၶဝ် ႁၼ်မႃးၼႆၵေႃႈ သွင်ႇသိသႅတ်ႈဢႃႈ တိုၼ်း ႁဝ်းၵေႃႈယႃႇပေလႆႈႁၼ်မူးသိူဝ်းၸိူဝ်းၼၼ်ႉ မူးသိူဝ်းၸိူဝ်းၼၼ်ႉၵေႃႈ လႆႈႁၼ်ႁဝ်းၼႆ ထိူၼ်ႇလိုၵ်ႉၵၼ်လႄႈ ၶဝ်ႈၵၼ်ၼၼ်ႉ ပိူၼ်ႈဝႃႈ ၽဵတ်ႇၵၼ်လႄႈ ႁၢႆႉ ၽီၵၼ်လႄႈ ႁၢႆႉ တူၼ်ႈမႆႉၵၼ်လႄႈ မီးၽဵတ်ႇမီးၽီ ႁၢႆႉ ပႃႇႁဵဝ်ႈ ပႃႇၸႃႉၸၢင်ႈၵႅင်ႈၵၼ်လႄႈ ႁၢႆႉ ၽီမၼ်းႁၢႆႉၼႆလႄႈ ၽြႃးပဵၼ်ၸဝ်ႈၼႆႉ တေတင်ႈၸႂ်ၵႂႃႇယူႇၵႃႈၼၼ်ႉ ၵိုဝ်းမၢင်ဝႃႈ ႁဝ်းတေၸၢင်ႈႁၼ်ၸႂ်ၵူဝ်ႁဝ်း ဢၼ်ၽုတ်းၵိူတ်ႇၶိုၼ်ႈမႃး ပေႃးႁဝ်းၵူဝ်ၼၼ်ႉ ၸႂ်ၵူဝ်ၼၼ်ႉ မၼ်းပဵၼ်ၸိူင်ႉၼႆၼေႃႈၼႆ ႁဝ်းတေၸၢင်ႈလႆႈၶျွင်းတူၺ်း ယၵ်ႉတူၺ်း ၸႂ်ၵူဝ်ဢၼ်ၽွင်းဢၼ်ၵိူတ်ႇၶိုၼ်ႈမႃး ယၢမ်းၸိူင်ႉၼၼ်ၼၼ်ႉ ၼၼ်ႉလႄႈ ၶၢမ်ႈၵႂႃႇယူႇတီႈဢၼ်ပိူၼ်ႈဝႃႈ မၼ်းမီးၽဵတ်ႇမီးၽီ ဢၼ်ႁၢႆႉ ဢၼ်ႁုၵ်း ဢၼ်ႁၢႆႉလူင်ၼၼ်ႉ ၵႂႃႇၵႃႈၼၼ်ႉ။ မၢင်မိူဝ်ႈမၢင်ပွၵ်ႈ ႁဝ်းၵႂႃႇၼွၼ်းတဵင်ၵူၼ်းတၢႆၼေႃႈ ၶၢပ်ႈတူဝ်ၵူၼ်းတၢႆ ၼွၼ်းၼႂ်းၵွမ်ႇၵူၼ်းတၢႆ ၵူၼ်းတၢႆတၢႆၼႆ ၽြႃးပဵၼ်ၸဝ်ႈၼွၼ်းတဵင်ၼႂ်းၵွမ်ႇၵူၼ်းတၢႆသေ လုၵ်ႈဢွၼ်ႇလဵင်ႉဝူဝ်းလဵင်ႉၵႂၢႆးၵေႃႈ လဵင်ႉပႄႉၵေႃႈၼႆ မႃးယဵဝ်ႈသႂ်ႇႁဝ်းၼႆဝႃႇ။ ႁဝ်းၵေႃႈဢမ်ႇဝႆႉတၢင်းၸႂ်လမ်သေဢိတ်း တေႃႇလုၵ်ႈဢွၼ်ႇၸိူဝ်းၼၼ်ႉၼႆဝႃႇ။ ၸႂ်လမ် လုၵ်ႈဢွၼ်ႇၸိူဝ်းၼၼ်ႉ ႁႅင်းလႄႈ ၶဝ်မႃးယဵဝ်ႈသႂ်ႇၵေႃႈၼႆၼႃႇ။ ၸႂ်ၸိူင်ႉၼင်ႇၼႆၼႃႇ ၸႂ်လမ်တေႃႇလုၵ်ႈဢွၼ်ႇလဵင်ႉဝူဝ်းၵႂၢႆးၸိူဝ်းၼၼ်ႉ တိုၼ်းမီးၽုတ်းၵိူတ်ႇၶိုၼ်ႈမႃးၸူးႁဝ်းသေဢိတ်းၼႆ ႁဝ်းဝႆႉဝၢင်းၸႂ်လႆႈထၢၼ်ႇၼၼ်ႉၼႃႇ။ မၢင်ဢူၺ်း ပေႃးၶဝ်ဢဝ်ဝႂ်မႆႉဢွၼ်ႇ မႃးသေၸွမ်းႁူႁဝ်းၼႆဝႃႇ၊ မႃးသေၸွမ်းႁူၶူႈၼင်ႁဝ်း၊ မႃးသေၸွမ်းႁူႁဝ်း၊ မႃးၸိၵ်းၼဵၼ်ႁဝ်း၊ မႃးယၢႆႈၽႃႇတိၼ်ႁဝ်း၊ မႃးၸိူင်ႉၼၼ်ၸိူင်ႉၼႆႁဝ်းၼႆဝႃႇ။ ႁဝ်းၵေႃႈဢမ်ႇတွၼ်ႈဝႆႉၸႂ်လမ် တေႃးသတေႃႇလုၵ်ႈဢွၼ်ႇၸိူဝ်းၼႆႉသေပွၵ်ႈၼႃႇ။ ၼႆႉ ၽြႃးပဵၼ်ၸဝ်ႈ တိုဝ်းၵမ်တုၵ်ႉၶသရိယႃႇၼႃႇ။ လိုၼ်းသုတ်းမႃး ၽြႃးပဵၼ်ၸဝ်ႈ ၽႃႇဝၼၼ်ႉ မၼ်းၸႂ်ႈလွၵ်းလၢႆးတႃႇတေတိုဝ်း တေပဵၼ်မုၼ်ၶမ်းၽြႃးပဵၼ်ၸဝ်ႈၼၼ်ႉမႃး တိုၵ်းၵိုတ်းယိုတ်းပႅတ်ႈ ၵူႈသမ်ႇသႅၼ်းပိူင်သေလႄႈ ပွၵ်ႈမႃးၵိၼ်ၶဝ်ႈၽၵ်းၶိုၼ်း ပွၵ်ႈမႃးၵိၼ်ဢႃႇႁႃႇရ တၢင်းၵိၼ် ပွၵ်ႈမႃးၵိၼ်တၢင်းၵိၼ်ဢႃႇႁႃႇရၼႆႉ တူဝ်ၶိင်းဢၼ်ဢူၼ်ႈ ဢၼ်ဢူၼ်ႈဝႃႈ ထိုင်တီႈဝႃႈ တေဢၢၼ်းၵႂႃႇၶီႈၵႂႃႇယဵဝ်ႈၼၼ်ႉလႄႈ ဢမ်ႇမီးႁႅင်းသေလႄႈ ၼင်ႈၵွင်ဢေႃႈယေႃႈတူဝ် ၸွမ်းၵွင်ၶီႈၵွင်ယဵဝ်ႈတူဝ်ၸဝ်ႈၵဝ်ႇၼႆႉ ၵိၼ် ၶီႈယဝ်ႉယဵဝ်ႈ ဢမ်ႇလုၵ်ႉလႆႈသေလႄႈ ဢူၼ်ႈၼူၼ်းႁႅင်းၼႃႇလႄႈ ၼင်ႈၼွၼ်းၵွင်ဢေႃႈယေႃႈ ၵွင်ၶီႈၵွင်ယဵဝ်ႈတူဝ်ၸဝ်ႈၵဝ်ႇၼၼ်ႉ ၵိုတ်းယိုတ်းပႅတ်ႈၵၢၼ်ၸိူဝ်းၼၼ်ႉမူတ်း လႄႈမႃးၵိၼ်ဢႃႇႁႃႇရ။ မိူဝ်ႈမႃးၵိၼ်ဢႃႇႁႃႇရၼႆႉ ဢဵၼ်ႁႅင်းမီးမႃး၊ ပေႃးဢဵၼ်ႁႅင်းမီးမႃးၼႆ တူဝ်ၼႆႉၸိုၼ်ႈမႃး ပၢင်ႇမႃး။ မိူဝ်ႈတူဝ်ၸိုၼ်ႈမႃး ပၢင်ႇမႃးၼႆ တႃႇတေတိုဝ်းၵမ်ၽႃႇဝၼႃႇတြႃးၼႆႉ မၼ်းတေတိူဝ်းလီမႃးၼႆ ၼၼ်ႉပဵၼ်ၶေႃႈဢၼ်လမ်ႇလွင်ႈသုတ်းလႄႈ ၽြႃးပဵၼ်ၸဝ်ႈ ၸင်ႇလိူၵ်ႈဢဝ် တိုဝ်းၵိုတ်းယိုတ်းပႅတ်ႈ လွင်ႈတိုဝ်းၵမ်တုၵ်ႉၶသရိယႃႇၼႆႉ မႃးၵိၼ်ၶဝ်ႈၽၵ်းၶိုၼ်းသေ ဢၼ်ႁွင်ႉဝႃႈ လိုၼ်းသုတ်းမႃး မိူဝ်ႈႁပ်ႉဢဝ်ၶဝ်ႈသွမ်း ၼၢင်းသုၸႃႇတႃႇၼႆႉၼေႃႈ ပဵၼ်ၵမ်းလိုၼ်းသုတ်းၵၼ်ၼၼ်ႉၼႃႇ ၼႃႈတီႈႁူႉလႆႈထမ်းတြႃးၼႆႉ ၽြႃးပဵၼ်ၸဝ်ႈမီးႁႅင်းၼႆႉ ၽြႃးပဵၼ်ၸဝ်ႈဢွၵ်ႇယၢင်ႈသေ လူင်ထိူၼ်ႇဢၼ်ပဵၼ်တုၵ်ႉၶသရိယႃႇၼႆႉ ပႆလူင်မိူင်းၵႆႁဝ်း ၵႃႈမႃးၵေႃႈ မိူၼ်ႁၢင်ႈၵႆၼႆႉလႄႈၼေႃႈ။ ၵႃႈလႄႈ ၽြႃးပဵၼ်ၸဝ်ႈမီးႁႅင်းၼႆႉလႄႈ မီးဢဵၼ်ႁႅင်းၼႆႉ ၽြႃးပဵၼ်ၸဝ်ႈတေဢွၵ်ႇမိူဝ်းၼႆႉ ဢွၵ်ႇမိူဝ်းၵႂႃႇ မိူဝ်းၸမ်ဝၢၼ်ႈ ၸမ်ႁိူၼ်းၵူၼ်းသင်သင်ၼႆႉ လိူဝ်ဝႃႈ ၽြႃးပဵၼ်ၸဝ်ႈမိူဝ်းႁွတ်ႈထိုင်တီႈၼႂ်းဝၢၼ်ႈၼၢင်းသုၸႃႇတႃႇၼႆႉ ပေႃးႁွတ်ႈထိုင်တီႈၼၼ်ႈမႃး ႁဝ်းၵေႃႈၶိုၼ်းၶႆႈၼႄၵၼ်ၼေႃႈ။ ၵႃႈၼၼ်ႉၵေႃႈ ပဵၼ်ဢဝ်တီႈ တိုဝ်းၵမ်တုၵ်ႉၶသရိယႃႇၼႆႉလႄႈ မႃးႁွတ်ႈထိုင်ၵႃႈၼၼ်ႉၼႆႉၵေႃႈ ႁႂ်ႈပဵၼ်ၶေႃႈၽၢင်ႉသတိ ၸႂ်ၸိူဝ်းႁဝ်းတင်းသဵင်ႈသေလႄႈ ႁႂ်ႈထၢတ်ႈႁူႉဢၢႆသၢႆငဝ်းမုၼ်ၶမ်းၽြႃးပဵၼ်ၸဝ်ႈၼေႃႈ ႁႂ်ႈႁဝ်းၸဵဝ်းႁူႉၸဵဝ်းႁၼ် ၸဵဝ်းပွင်ႇသႅင်ႇလႅင်းၸႂ်ထမ်းတြႃး ၶၼ်ၶၼ်ၽႂ်းၽႂ်း ၸိူင်ႉၼင်ႇမုၼ်ၶမ်းၽြႃးပဵၼ်ၸဝ်ႈ တၢင်းၵတ်းၸိုၼ်ႈယဵၼ်ၸႂ် လွင်ႈသုၵ်ႉလွင်ႈတုၵ်ႉ လွင်ႈလိူတ်ႇလွင်ႈမႆႈ ၼႂ်းႁူဝ်ၸႂ် ႁႂ်ႈမီးတၢင်းၵတ်းယဵၼ် ၸိုၼ်ႈၵတ်းယဵၼ် ၶၼ်ၶၼ်ၽႂ်းၽႂ်း မိူၼ်ၼင်ႇမုၼ်ၶမ်းၽြႃးပဵၼ်ၸဝ်ႈ ၵၼ်ၶိုၼ်း ၵၼ်သေၵမ်းလႄႈတႃႉ။